မႂ်ႇသုင်ၶႃႈ မႂ်ႇသုင်ထိုင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈလႄႈ မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉမႃးၺႃးၵၼ်ထႅင်ႈယဝ်ႉၶႃႈၼေႃႈ။ ၼႂ်းလိူၼ်ၾႅပ်ႇဝႃႇရီႇၼႆႉၼႆႉ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ယဝ်ႉၵေႃႈ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၶဝ်ၸႂ်ႉႁဵတ်းၵႂႃႇ မိူဝ်ႈပူၼ်ႉမႃး ၼႂ်းလိူၼ်တီႇသႅမ်ႇပႃႇ လႄႈတင်းလိူၼ်ၸၼ်ႇၼိဝ်ႇဝႃႇရီႇၼၼ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၶဝ်ႁဵတ်း ၼိုင်ႈၽၢႆႇၼိုင်ႈတၢင်းၼႆႉ ပၢင်လိူၵ်ႈတင်ႈၵေႃႈႁဵတ်း ပၢင်တိုၵ်းၵေႃႈတိုၵ်းသိုပ်ႇမီးယူႇၼႆၼႆႉ မၼ်းတေၸၢင်ႈပဵၼ်သင်ၵႂႃႇ ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ မိူဝ်းၼႃႈၼႆႉ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၽူႈၵုမ်းထတ်းၶႃႈ။ ၶႃႈ မႂ်ႇသုင်ၶႃႈ။ ၽူႈၵုမ်းထတ်းၶႃႈ ႁဝ်းၶႃႈယွၼ်းမႃး ယွၼ်းလဵပ်ႈႁဵၼ်းတူၺ်းထႅင်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈပၢင် ဢၼ်သိုၵ်းမၢၼ်ႈၶဝ် ဢၼ်မိူင်းၶႄႇပဵၼ်ၸဝ်ႈတႃႇၼ ဢၼ်ယႂ်ႇဢၼ်လူင် ယဝ်ႉၵေႃႈ ၸတ်းႁဵတ်းၵႂႃႇပၢင်လိူၵ်ႈတင်ႈ မိူဝ်ႈပၢႆပီ 2025 လႄႈတင်း မိူဝ်ႈၼႂ်းငဝ်ႈပီ 2026 ၼႆႉၼႆႉ ငဝ်းလၢႆးယၢမ်းလဵဝ်ၼႆႉ မၼ်းပဵၼ်ဝႆႉၸိူင်ႉႁိုဝ်ၶႃႈ ဢၼ်ၶဝ်ႁဵတ်းၵႂႃႇ ဝၼ်းမိူဝ်ႈၼၼ်ႉၼႃႇၶႃႈ။ ၶႃႈ ပေႃးမႃးတူၺ်းတႄႉၵေႃႈဝႃႈ မိူၼ်ၼင်ႇမိူင်းၶႄႇပဵၼ်ၸဝ်ႈတႃႇၼ ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈတႄႉ ဢမ်ႇမီးၶေႃႈယိုၼ်ယၼ်ၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၶေႃႈၼိုင်ႈ ထႅင်ႈၶေႃႈၼိုင်ႈတႄႉၵေႃႈ ဢၼ်ယိုၼ်ယၼ်ၼႆႉတႄႉတေႃႈတႄႉၵေႃႈဝႃႈ တူဝ်တႅၼ်းမိူင်းၶႄႇ ၵဵဝ်ႇၵပ်းၵုၼ်ဢေးသျႃး မိတ်ႉသတႃႇ တဵင်ႇသီႇၸုၼ်းၼႆႉ မၼ်းၵေႃႈမႃးလၢတ်ႈ ဝၢႆးပၢင်လိူၵ်ႈတင်ႈ မိူဝ်ႈၽွင်းပီမႂ်ႇၼၼ်ႉၼႃႇၼေႃႈ ဝၢႆးပၢင်လိူၵ်ႈတင်ႈၵမ်းႁူဝ်ႁႅၵ်ႈ ဝၼ်းထီႉ 28 လိူၼ်တီႇသႅမ်ႇပႃႇယဝ်ႉ ၽွင်းပီမႂ်ႇၼၼ်ႉ မႃးလၢတ်ႈတီႈမိူင်းမၢၼ်ႈဝႃႈ ၸွမ်းၼင်ႇၶေႃႈလႆႈၸႂ်မိူင်းၶႄႇ ၸွမ်ၸိုင်ႈလူင် သီႇၸိၼ်ႇၽိင် တင်း ၸုမ်းသိုၵ်းမၢၼ်ႈ ၸုမ်းယိုတ်းဢႃႇၼႃႇ ၸုမ်းသိုၵ်းမၢၼ်ႈ ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈၸႂ်ၵၼ်ႁေ ႁဵတ်းပၢင်လိူၵ်ႈတင်ႈမႃးၼႆႉ ဢဝ်ၵုင်ႇမုၼ် မၼ်းပွင်ႇဝႃႈ ၶေႃႈထီႉၼိုင်ႈၵေႃႈ ယိုၼ်ယၼ်တႄႉတေႃႈဝႃႈ မၼ်းပွင်ႇဝႃႈ ဢမ်ႇၵဵဝ်ႇၶွင်ႈၵမ်းသိုဝ်ႈၵေႃႈ ဢမ်ႇၵဵဝ်ႇၶွင်ႈၵမ်းသိုဝ်ႈၵေႃႈ လွင်ႈၼႆႉၼႆႉ မၼ်းတိုၼ်းဝႃႈ ပႃးၶေႃႈမိပ်ႇငႅၼ်းမိပ်ႇဢီး မိူင်းၶႄႇၼႆႉ မၼ်းၸွင်ႇပဵၼ်မႃးၼႆႉ ၶေႃႈၼႆႉ ယိုၼ်ယၼ်တႄႉတေႃႈ။ ဢေႃႈၶႃႈ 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 ယွၼ်ႉၼၼ်ၶႃႈ။ ဢေႃႈ မၼ်းယိုၼ်ယၼ်တႄႉတေႃႈယဝ်ႉၼႆလႄႈ ၶဝ်ၵေႃႈ ႁဵတ်းပဵၼ်မႃး ၵမ်းထီႉ ၵမ်းၼိုင်ႈၵေႃႈ မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ၵမ်းသွင်ၵေႃႈ ဝၼ်းထီႉ 11 လိူၼ်ၸၼ်ႇၼိဝ်ႇဝႃႇရီႇ ၵမ်းသၢမ်ၵေႃႈ ဝၼ်းထီႉ 25 လိူၼ်ၸၼ်ႇၼိဝ်ႇဝႃႇရီႇ ဢၼ်ပူၼ်ႉမႃးၼႆႉ။ ဢေႃႈ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈ ပၢင်လိူၵ်ႈတင်ႈၼႆႉ တေလႆႈဝႃႈ ယဝ်ႉတူဝ်ႈၵႂႃႇယဝ်ႉၼၼ်ႉၼႃႇၼေႃႈ။ ဢေႃႈၶႃႈ။ ယဝ်ႉတူဝ်ႈၵႂႃႇယဝ်ႉ။ ပေႃးမႃးတူၺ်းၼႆႉ လွင်ႈၸတ်းၵၢၼ်လိူၵ်ႈတင်ႈၼႆႉ မိူင်းႁူမ်ႈတုမ်ပတ်းပိုၼ်ႉၼႆႉ မီးယူႇ 330 ဝဵင်း၊ ဢၼ်ၸတ်းလႆႈၵၢၼ်လိူၵ်ႈတင်ႈၼႆႉ မီးယူႇ 263 ဝဵင်း။ ၼႂ်းၼင်ႇ 263 ဝဵင်းၼႆႉ တီႈတႄႉ ဢၼ်ၶေႃႈပိုၼ်ၽၢဝ်ႇၶဝ်တႄႉၵေႃႈဝႃႈ တေၸတ်း 265 ဝဵင်းၼႆႉ။ ဢေႃႈ ဢေႃႈၶႃႈ။ ၵူၺ်းၵႃႈ ၽိူဝ်ႇမႃးၸတ်းတႄႉတႄႉၼႆႉ မိူင်းၵုတ်ႈတင်းမိူင်းမိတ်ႈၼႆႉ မၼ်းဢမ်ႇႁဵတ်းလႆႈပၢင်လိူၵ်ႈတင်ႈ။ ၵေႃႈပဵၼ်ၵႂႃႇ 263 ဝဵင်းပႅတ်ႈၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၼႂ်းၼင်ႇ 263 ဝဵင်းၼႆႉသမ်ႉ ၸတ်းလႆႈၼႂ်းတူဝ်မိူင်းဝႆႉ ၼႂ်းတူဝ်ၸေႈ ၼႂ်းတူဝ်ဝဵင်းဝႆႉ။ ဢေႃႈ ၼႂ်းတူဝ်ဝဵင်း။ ဢမ်ႇၸတ်းလႆႈ ၸွမ်းသၢမ်ဝဵင်း။ ဝၢၼ်ႈဢိူင်ႇပွၵ်ႉယွမ်ႇ ၼွၵ်ႈဝဵင်းၼႆႉ ဢမ်ႇႁဵတ်းလႆႈၼၼ်ႉၼႃႇၼေႃႈ။ ဢေႃႈ တူဝ်ယၢင်ႇမၼ်း ၶဝ်ပိုၼ်ၽၢဝ်ႇၵေႃႈ ပိုၼ်ၽၢဝ်ႇၶိုၵ်ႉၶိုၵ်ႉယႂ်ႇယႂ်ႇယူႇဝႃႈ မိူၼ်ၸိူင်ႉၼင်ႇ ၸႄႈဝဵင်းမၢၵ်ႇမၢင် ၼႂ်းမိူင်းတႆးပွတ်းဢွၵ်ႇၶူင်းၼၼ်ႉၼႃႇၼေႃႈ၊ ပွတ်းဢွၵ်ႇၶူင်း ဢၼ်ယူႇ ပေႃးဢဝ်ပိူင်ဢုပ်ႉပိူင်ႇ ၽွင်းငမ်းဝၢၼ်ႈၼႆႉ ၶဝ်တိုတ်ႉၶဝ်ႈၼႂ်းမိူင်းတႆးပွတ်းႁွင်ႇ။ ၵူၺ်းၼႃႇ ပေႃးဢဝ်ၼမ်ႉၶူင်းတတ်းၵၢင်ဝႃႈတႄႉၵေႃႈ ၶဝ်ႈၼႂ်းတူၵ်းပွတ်းဢွၵ်ႇၶူင်း။ လႆႈႁဵတ်းၵွမ်ႉၵၢၼ်ၼႂ်းတူဝ်ဝဵင်းဢွၼ်ႇၼႆၶႃႈၼႃႇ။ မၼ်းဢမ်ႇႁဵတ်းလႆႈတၢင်းၼွၵ်ႈဝဵင်း။ ပွင်ႇဝႃႈ ႁၢင်ႈလႃႇ ပၢင်လိူၵ်ႈတင်ႈတူဝ်မိူင်းၼႆသေတႃႉၵေႃႈ ၵူၼ်းမိူင်းၼမ်ႉ ၵူၼ်းမိူင်းဢၼ်မီးသုၼ်ႇတွတ်ႈၶႅပ်းၵၢင်ၸႂ် ၼပ်ႉလၢၼ်ႉလၢၼ်ႉၼႆႉ ႁၢမ်းသုၼ်ႇလႆႈတွတ်ႈၶႅပ်းၵၢင်ၸႂ်။ ၵွပ်ႈၼၼ်လႄႈ ပၢင်လိူၵ်ႈတင်ႈၵမ်းၼႆႉၼႆႉ တေလႆႈဝႃႈ ၵူၼ်းမိူင်းလုတ်ႈႁၢမ်းသုၼ်ႇလႆႈၼမ်လိူဝ်ပိူၼ်ႈသုတ်းဢႃႈ။ လိူၵ်ႈတင်ႈၶဝ်ပိုၼ်ၽၢဝ်ႇဝႃႈ ပၢင်လိူၵ်ႈတင်ႈၼႆႉ မၼ်းမီးၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ၼႆသေတႃႉၵေႃႈၵႃႈၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ မိူင်းၶႄႇတႄႉၵေႃႈ မၼ်းသူၼ်းဢီးႁႂ်ႈမိူင်းမၢၼ်ႈပဵၼ်ပၢင်လိူၵ်ႈတင်ႈ ပိူဝ်ႈတႃႇတေပဵၼ် gentleman government ႁႄႉၵေႃႈ တိတ်းတေႃႇလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈႁႄႉၵေႃႈ ၽႅၼ်ၵၢၼ်ၶႂ်ႈႁဵတ်း ၶူင်းၵၢၼ်ႁွပ်ႈလူၵ်ႈ သဵၼ်ႈတၢင်းႁွပ်ႈလူၵ်ႈမၼ်းၼၼ်ႉၵူၺ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမႃးႁုပ်ႈတူၺ်းၼႆ ပၢင်လိူၵ်ႈတင်ႈဢၼ်ၸတ်းယဝ်ႉၵႂႃႇၼႆႉ ၼႂ်းၼင်ႇ 330 ဝဵင်းၼႆႉ ဢေႃႈၶႃႈ။ လိူၵ်ႈတင်ႈလႆႈၵႂႃႇ 363 ၵေႃႉ။ ၽူႈတႅၼ်းၵူၼ်းမိူင်းၼၼ်ႉၼႃႇ။ ဢေႃႈ ၵမ်းၼႆႉ ၽူႈတႅၼ်းၸိူဝ်ႉၸၢတ်ႈ သၽႃးၸိူဝ်ႉၸၢတ်ႈ ႁိုဝ် သၽႃးသုင်ၼၼ်ႉၼႃႇၼေႃႈ။ သၽႃးသုင်ၵေႃႈ လူဝ်ႇလႆႈလိူၵ်ႈ 168 ၵေႃႉ။ သမ်ႉလိူၵ်ႈလႆႈ 99 တီႈၼင်ႈၼႆၼၼ်ႉၼႃႇၼေႃႈ၊ 99 ၵေႃႉဝႆႉ။ ပွင်ႇဝႃႈ ဢမ်ႇၸတ်းလႆႈပၢင်လိူၵ်ႈတင်ႈ။ ၵူၺ်းၼႃႇ ၶေႃႈၾၢင်ႉဢၼ်ၵူၼ်းမိူင်းႁဝ်းလူဝ်ႇႁူႉၼႆႉ တင်းသွင်သၽႃး သၽႃးသုင်တင်းသၽႃးလၢင်ႈၼႆႉ ပေႃးဢဝ်လိူၵ်ႈတဵမ်ႁႃႉၼႆ ၵူၼ်းမိူင်းလူဝ်ႇလိူၵ်ႈတင်ႈမႃး 330 ၵေႃႉ။ ၼႂ်းၼင်ႇ 330 ၵေႃႉၼၼ်ႉၼႆ တေလႆႈမႃးယႅၵ်ႈႁဵတ်းသၢမ်ပုၼ်ႈၼႆၵေႃႈ သိုၵ်းၼႆႉ တေလႆႈမႃးပဵင်းပုၼ်ႈၼိုင်ႈ ၼၼ်ႉၼႃႇၼေႃႈ။ ဢေႃႈ သိုၵ်းၼႆႉ တေလႆႈမႃးပဵင်းပုၼ်ႈၼိုင်ႈ ပွင်ႇဝႃႈ သၽႃးလၢင်ႈ ႁိုဝ် ပျီႇတူႉလုတ်ႉတေႃႇၼႆႉ 440 ၵေႃႉၼႆ သိုၵ်းတေၶဝ်ႈမႃး 110 ၵေႃႉ။ ၼႂ်းၼင်ႇ 168 ၵေႃႉၼၼ်ႉၵေႃႈ သိုၵ်းၼႆႉ တၵ်းတေလႆႈၶဝ်ႈမႃးယူႇ 56 ၵေႃႉၼၼ်ႉၼႃႇ။ ပွင်ႇဝႃႈ လိူၵ်ႈတင်ႈလႆႈမူတ်းၵေႃႈလီ ဢမ်ႇလႆႈမူတ်းၵေႃႈလီ၊ လိူၵ်ႈတင်ႈလႆႈဢိတ်းၼႆၵေႃႈလီ လိူၵ်ႈတင်ႈလႆႈၼမ်ၼမ်ၵေႃႈလီ သိုၵ်းၼႆႉ ဢမ်ႇယွမ်းတူဝ်တႅၼ်းၶႃႈ တေသူင်ႇမႃးတဵမ်တဵမ်ၼႆႉ။ 330 ၵေႃႉၼႆႉ လိူၵ်ႈတင်ႈလႆႈ 263 ၶဵတ်ႇၵူၺ်း။ ဢေႃႈၶႃႈ။ ပေႃးဢဝ် သီႇၵိပ်ႇ ၼိုင်ႈၵိပ်ႇၼႆၵေႃႈ သိုၵ်းၼႆႉ တေမႃးၵိပ်ႇၵူၺ်းၼႃႇ။ သုၼ်ႇသိုၵ်းၼႆႉ ဢမ်ႇယွမ်းမႃး တေမႃး 110 တဵမ်တဵမ်ၼႆႉ သူင်ႇတူဝ်တႅၼ်းမႃးယဝ်ႉ။ ပိုၼ်ၽၢဝ်ႇသူင်ႇတူဝ်တႅၼ်းမႃး မိူဝ်ႈပူၼ်ႉမႃး 4-5-6 ဝၼ်းၼႆႉ။ ၸိူင်ႉၼၼ်ၼင်ႇၵဝ်ႇ သၽႃးၸိူဝ်ႉၸၢတ်ႈၵေႃႈ လူဝ်ႇလႆႈမႃး သိုၵ်းၼႆႉ လူဝ်ႇလႆႈမႃး 56 ၵေႃႉၼႆၵေႃႈ မႃးတဵမ်တဵမ်။ ၵူၼ်းမိူင်းလိူၵ်ႈတင်ႈမႃးလႆႈ 99 ၵေႃႉၵူၺ်းဢႃႈ။ ၵူၺ်းၼႃႇ ၶဝ်ၼႆႉမႃး 56 ၵေႃႉတဵမ်တဵမ်။ ပွင်ႇဝႃႈ သုၼ်ႇသိုၵ်းၼႆႉ ၶဝ်မႃးတဵမ်တဵမ်ၼၼ်ႉၼႃႇဝႃႈ။ ဢေႃႈ ၸိူင်ႉၼၼ်ၼင်ႇၵဝ်ႇ သၽႃးၸႄႈမိူင်းၵေႃႈ မိူၼ်ၼၼ်ၼႃႇ။ မိူၼ်ၸိူင်ႉၼင်ႇ သၽႃးမိူင်းတႆးၼႆႉၵေႃႈ မီးယူႇ 55 ၸႄႈဝဵင်း ၼိုင်ႈၸႄႈဝဵင်း သွင်ၵေႃႉ သွင်ၵေႃႉ သွင်ၵေႃႉၼႆၵေႃႈ လူဝ်ႇလႆႈမီး 110 တီႈၼင်ႈ။ သၽႃးမိူင်းတႆးၼႆႉ လူဝ်ႇလႆႈမီး 110 တီႈၼင်ႈၼႆၵေႃႈ ဢဝ်သီႇႁႄႈႁၢၼ်ၼႆၵေႃႈ တႃႇၶိုင်ႈၼိုင်ႈၼႆႉ 33 ၵေႃႉၼႆႉ တေလႆႈပဵၼ်သိုၵ်း တေလႆႈပဵၼ်သိုၵ်းမႃးၼၼ်ႉၼႃႇ။ ၵွပ်ႈၼၼ်ၼႃႇ သိုၵ်းၼႆႉ 33 ၵေႃႉၼႆႉ တိုၼ်းတေမႃးတဵမ်တဵမ်ၼၼ်ႉၼႃႇ။ ၵွပ်ႈၼင်ႇၼၼ်လႄႈ ၶႂ်ႈဝႃႈတႄႉၵေႃႈ ဝၢၼ်ႈမိူင်းၼႆႉ ပဵၼ်သင်သေၵေႃႈယႃႇ သိုၵ်းၼႆႉ တိုၼ်းတေဢဝ်ႁႂ်ႈမၼ်းတဵမ်တဵမ်ၼႆၼၼ်ႉၼႃႇ။ ပွင်ႇဝႃႈ ပေႃးတူၺ်းပၢင်လိူၵ်ႈတင်ႈ ဢၼ်ယဝ်ႉမႃးၵမ်းၼႆႉၼႆၵေႃႈ ဢၼ်လႆႈၼမ်တီႈသုတ်းၵေႃႈ ပဵၼ်ပႃႇတီႇသၢင်ႇသီႈ လႆႈတီႈၼိုင်ႈၼေႃႈ။ ဢေႃႈၶႃႈ။ လႆႈတီႈၼိုင်ႈၼႆႉ လႆႈၵႂႃႇၵႃႈႁိုဝ်လႃႇၼႆ လႆႈပဵၼ်တင်းမူတ်းမူတ်း သၽႃးၸႄႈမိူင်းၸႄႈတိူင်း တင်းသၽႃးၵူၼ်းမိူင်း သၽႃးသုင် သၽႃးၸိူဝ်ႉၸၢတ်ႈၼႆႉ ႁူမ်ႈၵၼ်တင်းမူတ်းၼႆႉ လႆႈ 739 ၵေႃႉဢႃႈ။ 739 ၵေႃႉၼႆႉ ပႃႇတီႇသၢင်ႇသီႈလႆႈတီႈၼိုင်ႈ။ ဢေႃႈၶႃႈ။ ပွင်ႇဝႃႈ ၼႂ်းသၽႃးမိူင်းႁူမ်ႈတုမ်ၼႆႉ ပႃႇတီႇသၢင်ႇသီႈၼႆႉ မၼ်းပေႉပုၼ်ႈတႃႇတေတင်ႈလူင်ပွင်ၸိုင်ႈလႆႈ။ ၵွပ်ႈၼၼ်လႄႈ ပိူၼ်ႈၵေႃႈ တင်းထတ်းသၢင်ဝႃႈ ပေႃးသၢင်ႇသီႈပေႉႁဵတ်းၼႆၼႆ ဢၼ်ၸိၵ်းၸွမ်သိုၵ်းမၢၼ်ႈ ဢၼ်ၶႂ်ႈၵုမ်းၵႅဝ်ႈဢႃႇၼႃႇၼႆႉ ၸွင်ႇသၢင်ႇသီႈတေယွမ်း ၶဝ်တေၸၢင်ႈတႅၵ်ႇၵၼ်မႃးလႆႈ ၵေႃႈပဵၼ်လႆႈၼၼ်ႉၼႃႇၼေႃႈ။ ဢေႃႈ ပွင်ႇဝႃႈ သၢင်ႇသီႈၼႆႉ မၼ်းပေႉပုၼ်ႈ ဢမ်ႇပႃးတူဝ်တႅၼ်းသိုၵ်းၵေႃႈ ပေႃးမၼ်းတင်ႈလူင်ပွင်ၸိုင်ႈလႆႈယဝ်ႉၼႆၵေႃႈ မၼ်းၵေႃႈဢမ်ႇပေႃးလူဝ်ႇဝၼ်းသိုၵ်းဢႃႈ။ ၶွင်ပိူဝ်ႈ ပၵ်းပိူင်ဢၼ်သိုၵ်းႁဵတ်းမႃးၵေႃႈ မၼ်းပေႃးႁၢင်ႈႁႅၼ်း တႃႇတေပဵၼ် တႃႇတေၵွၼ်းပေႉလႆႈၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ၽၢႆႇၼိုင်ႈ သၢင်ႇသီႈသမ်ႉမႃးပေႉၼမ်ၸိူင်ႉၼႆ။ ၵူၺ်းၼႃႇ ဢၼ်ပေႉသိုဝ်ႈယူဝ်း သိုဝ်ႈယူဝ်း ဢၼ်ဝႃႈၼႆႉတႄႉၵေႃႈ ႁဝ်းဝႆႉၵွၼ်ႇ ၵူၼ်းမိူင်းႁဝ်းႁူႉလိူဝ်ပိူၼ်ႈ။ ၵေႃႇမသျိၼ်ႇလိူၵ်ႈတင်ႈ ႁူႉလိူဝ်ပိူၼ်ႈ ႁဝ်းၵေႃႈယၢမ်ႈလၢတ်ႈမႃးယဝ်ႉ။ ဢၼ်ပေႉၵႂႃႇၵမ်ႈၼမ်ၼႆႉ မၼ်းပေႉလူၺ်ႈၶႅပ်းၵၢင်ၸႂ်လူင်ၼႃႇ။ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵမ်းၼႆႉ ၽိူဝ်ႇမႃးတူၺ်းၼႆႉၵေႃႈ မိူဝ်ႈပူၼ်ႉမႃး ဝၼ်းထီႉ 4 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈၼႆႉ မႃးပိုၼ်ၽၢဝ်ႇ ၶွင်ႇသီႇႁူမ်ႇလူမ်ႈၸိူဝ်ႉၸၢတ်ႈ။ ၶွင်ႇသီႇႁူမ်ႇလူမ်ႈၸိူဝ်ႉၸၢတ်ႈၼႆႉၵေႃႈ ႁူဝ်ပဝ်ႈမၼ်းသမ်ႉပဵၼ် ၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ။ ပွင်ႇဝႃႈ ႁူဝ်ပဝ်ႈၶွင်ႇသီႇႁူမ်ႇလူမ်ႈၸိူဝ်ႉၸၢတ်ႈၼႆႉ သမ်ႉတေပဵၼ်တီႈၵိူဝ်းၵုမ်ၶွင်လူင်ပွင်ၸိုင်ႈ။ ပွင်ႇဝႃႈ ပိူၼ်ႈၵေႃႈဢွၼ်ၵၼ်ထတ်းသၢင်ဝႃႈ ပိူဝ်ႈၼႆတႄႉ တူဝ်မၼ်းတေဢမ်ႇႁဵတ်းၸွမ်ၸိုင်ႈၼႆ။ ပေႃးတူဝ်မၼ်းဢမ်ႇၵႂႃႇႁဵတ်းၸွမ်ၸိုင်ႈၼႆ လူင်ပွင်ၸိုင်ႈဢၼ်မႃးၼႆႉၵေႃႈ ယူႇတီႈၶွင်ႇသီႇၵိူဝ်းၵုမ်ၼႆႉ တေၵုမ်းၵမ်လႆႈ။ သိုၵ်းၵေႃႈ မၼ်းလူဝ်ႇပွႆႇၽႃႈဢႃႇၼႃႇ။ ဢေႃႈ ၽူႈၼၼ်ႉၼႆႉ မၼ်းၵေႃႈသႂ်ႇသိူဝ်ႈၶူဝ်းသိုၵ်းႁေ ၽၢႆႇၼိုင်ႈၵေႃႈ ပဵၼ်ၽူႈၵွၼ်းသိုၵ်းသုင်သုတ်းယူႇ။ ဢေႃႈၶႃႈ။ တပ်ႉၼမ်ႉ တပ်ႉလိၼ် တပ်ႉလူမ်း သိုၵ်းမၢၼ်ႈတင်းသဵင်ႈ။ ၽၢႆႇၼိုင်ႈၵေႃႈ လူင်ပွင်ၸိုင်ႈဢၼ်တင်ႈမႃးမႂ်ႇၵေႃႈ တၵ်းတေလႆႈၵိူဝ်းၵုမ် ၶွင်ႇသီႇႁူမ်ႇလူမ်ႈၼႆႉလႄႈ မၼ်းၵေႃႈတေၵုမ်းၵမ်လႆႈ။ ပိူၼ်ႈၵေႃႈဢွၼ်ၵၼ်ထတ်းသၢင်ဝႃႈ ပိူဝ်ႈၼႆတႄႉ ၶႄႇတေႁဵတ်းမိူၼ် မိူဝ်ႈပၢၼ် 2010 ၸွမ်ၸိုင်ႈတဵင်းသဵင်ႇၶိုၼ်ႈမႃးၼၼ်ႉ ထွတ်ႇသိူဝ်ႈၶူဝ်းသိုၵ်းႁေၵေႃႈ မႃးပဵၼ်ႁူဝ်ၸွမ်ၸိုင်ႈ။ ၵူၺ်းၼႃႇ တေႃႈလဵဝ်ၼႆႉတႄႉၵေႃႈ ႁူဝ်ပဝ်ႈပႃႇတီႇသၢင်ႇသီႈ ဢူးသၢၼ်းသိၼ်ႉၼႆႉ မၼ်းထွတ်ႇသိူဝ်ႈၶူဝ်းသိုၵ်းမၼ်း ၸဵမ်လႆႈႁေၵေႃႈ မၼ်းမႃးပဵၼ်ႁူဝ်ပဝ်ႈသင်ႇသီႇဝႆႉဢလူး။ ဢေႃႈၶႃႈ။ မၼ်းၸင်ႇတေမႃးပဵၼ်ၸွမ်ၸိုင်ႈလႆႈ။ ပေႃးမိူၼ်ၸိူင်ႉၼၼ်ၼႆ ၸိၵ်းၸွမ်သိုၵ်းမၢၼ်ႈၼႆႉ ၾၢႆႇၼိုင်ႈၵေႃႈ မၼ်းတေဢမ်ႇထွတ်ႇသိူဝ်ႈၶူဝ်းသိုၵ်းဢႃႈ၊ မၼ်းတေၵုမ်းၵႅဝ်ႈ ယႃႇႁႂ်ႈမၼ်းမိူၼ်ၸိူင်ႉၼင်ႇ ဢၼ်လွင်ႈဢၼ်ဢမ်ႇၼပ်ႉထိုဝ်တပ်ႉသိုၵ်းမၢၼ်ႈ ႁႂ်ႈတီႇမူဝ်ႇၶရေႇသီႇႁိူဝ်ႈႁိူင်းမႃးၼႆႉ မၼ်းတေဢမ်ႇပၼ်ပဵၼ်ဢႃႈ၊ မၼ်းတေၵုမ်းၵႅဝ်ႈဝႆႉၵမ်းသိုဝ်ႈၼၼ်ႉၼႃႇ။ မၼ်းတေ ၾၢႆႇသၢႆႉၵေႃႈတေယိပ်းသိုၵ်းဝႆႉႁေ ၾၢႆႇၶႂႃၵေႃႈတေယိပ်းၶေႃးလူင်ပွင်ၸိုင်ႈဝႆႉႁေၼႆ ပွင်ႇဝႃႈ မၼ်းတေဢမ်ႇၶိုင်လႆႈၼၼ်ႉၵႂႃႇၼေႃႈ။ ၼႂ်းၶၢဝ်းတၢင်း ဝၢႆးလိူၵ်ႈတင်ႈၵမ်းထီႉ ဝၢႆးလိူၵ်ႈတင်ႈၼႆႉယဝ်ႉ ၶၢဝ်းတၢင်း 60 ဝၼ်းၼႆႉ ပွင်ႇဝႃႈ ႁၢင်လိူၼ်မၢတ်ႉၶျ် လိူၼ်တေမႃး လိူၼ်ထီႉ 3 ၼႆႉ ဢေႃႈၶႃႈ တၵ်းတေမီးမႃး လူင်ပွင်ၸိုင်ႈ ဢၼ်ၶဝ်တႅင်ႇတင်ႈပဵၼ်တၢင်းၵၢၼ်ၼႆႉ ႁဝ်းၶဝ်တၵ်းလူဝ်ႇလႆႈပႂ်ႉတူၺ်းထႅင်ႈၵမ်းၼိုင်ႈၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ သိုပ်ႇသေၼႆႉၶႃႈ ပေႃးဝႃႈလၢႆးဝၢႆးသေ ပၢင်လိူၵ်ႈတင်ႈယဝ်ႉၼႆၼႆႉ ႁိုဝ်ၵေႃႈ ဢၼ်ၼႃႇ ၶၵ်ႉတွၼ်ႈၶပ်ႉမၢႆ ဢၼ်ပုၼ်ႈတႃႇတေၸႅၼ်ႇ ၶပ်ႉတႃႇၸႅၼ်ႇပဵၼ်ပုၼ်ႈတႃႇၵၢၼ်မိူင်းၼႆႉ မၼ်းႁိုဝ်ၵေႃႈ မၼ်းတေမီးၵႂႃႇထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမႃးတူၺ်းၶိုၼ်း ၶၵ်ႉဢၼ်ၶဝ်တမ်းဝၢင်းဝႆႉၼႆႉ 1 2 3 4 5 ၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႃႇ မီးဝႆႉၸိူင်ႉႁိုဝ်ၶႃႈ ၽူႈၵုမ်းတၢင်းၶႃႈ။ သိုၵ်းမၢၼ်ႈတႄႉၵေႃႈ ပေႃးတူၺ်းၼႂ်းၽႅၼ်ၵၢၼ်ၶဝ်ၼႆႉ ၶဝ်တိုၼ်းႁဵတ်းမႃးတႅၵ်ႇလႅင်း ၸိူင်ႉၼင်ႇၶဝ်ပိုၼ်ၽၢဝ်ႇ ၸႂ်ႈပိုၼ်ၽၢဝ်ႇၼၼ်ႉယူႇ။ ဢေႃႈ ဢေႃႈၶႃႈ။ ၸွမ်းၼင်ႇယိူင်းဢၢၼ်းၵၢၼ်မိူင်း လၢႆၶေႃႈလၢႆၶေႃႈၼႆႉ ၶဝ်ပိုၼ်ၽၢဝ်ႇဝႆႉယူႇၼၼ်ႉၼႃႇၼေႃႈ။ ဢေႃႈ ဢေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ၽႅၼ်ၵၢၼ်ၶဝ်ဝႆႉၵွၼ်ႇၼႆႉ။ ဢေႃႈ ဢေႃႈ။ ဢၼ်တိုၼ်းတေဢမ်ႇႁဵတ်းဢမ်ႇပဵၼ်ၼႆတႄႉၵေႃႈ မိူၼ်ၸိူင်ႉၼင်ႇႁဝ်းတူဝ်ထူပ်းတႃႁၼ် မိူဝ်ႈပီ 2010 ၼႆႉၵေႃႈ ႁဝ်းၶႃႈႁၼ်သိုဝ်ႈၽၢႆႇတၢၼ်းမၼ်းယူႇၼၼ်ႉၼႃႇၼေႃႈ။ ဢေႃႈ ဢေႃႈ ဢေႃႈ။ ၼိုင်ႈၵေႃႈ ပေႃးဝႃႈၸွမ်ၸိုင်ႈၶိုၼ်ႈမႃးၼႆ ပိုၼ်ၽၢဝ်ႇယိုၼ်ႈမိုဝ်း ပီႈတေႃႇပျၢၼ်ႇ ၵူၼ်းဢၼ်ၵႂႃႇၼွၵ်ႈမိူင်းၼႆႉ ပွၵ်ႈၶိုၼ်းဝၢၼ်ႈမိူင်းႁေ ႁၵ်ႉ ၶဝ်ႈမႃးယူႇၼႂ်းဝၢၼ်ႈၼႂ်းမိူင်းႁေ ၸွႆႈၵၼ်ပူၵ်းပွင်လႄႈ ၼႆ။ ဢေႃႈ ဢေႃႈၶႃႈ။ ဢွၼ်ၵၼ်ပွၵ်ႈမိူဝ်း ပႃးၸဵမ် ၸဝ်ႈတႃႇၼ ဢၼ်ၵမ်ႉထႅမ်ၸုမ်းသိုဝ်ႇၶၢဝ်ႇ ၸိူင်ႉၼင်ႇႁဝ်းၶႃႈၵေႃႈ ပေႃးသုမ်ႇမိူဝ်း ႁဝ်းတေတတ်းငိုၼ်းၼႆႉ မိပ်ႇငႅၼ်းတဵၵ်းဢီး ဢဝ်လွင်ႈၵမ်ႉၸွႆႈငိုၼ်းတွင်းၸိူဝ်းၼႆႉႁေ ပေႃးဝႃႈသုမ်ႇမိူဝ်းၼႆၵေႃႈ ႁဝ်းၵေႃႈတေၸွႆႈငိုၼ်းသူယဝ်ႉၼႆ ႁဝ်းၶႃႈၵေႃႈ ၺႃးပၼ်ႁႃၸိူဝ်းၼႆႉမႃး။ ဢေႃႈၶႃႈ ဢေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၼိုင်ႈ တိုၼ်းတေႁဵတ်းမႃးၸိူင်ႉၼႆဢႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင်သမ်ႉ ဢၼ်တေၸၢင်ႈပႅၵ်ႇမႃးၼႆႉ ထႅင်ႈဢၼ်ၼိုင်ႈၼႆႉ တေၸၢင်ႈႁဵတ်းမႃး NCA လွပ်ႈသွင်ထႅင်ႈၵမ်းၼိုင်ႈ။ ဢေႃႈၶႃႈ ယူႇလူၺ်ႈၶႄႇမိပ်ႇဢီးမႃးၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးဝႃႈလူင်ပွင်ၸိုင်ႈၶႄႇမိပ်ႇဢီးမႃးၼႆတႄႉၵေႃႈ တေၸၢင်ႈပႅၵ်ႇပိူင်ႈၵမ်းပူၼ်ႉၼၼ်ႉၼႃႇ။ မိူဝ်ႈၵမ်းဢၼ်ယဝ်ႉမႃးၼႆႉၼႆႉ ပေႃးတူၺ်းၼႆႉ တင်းမိူင်းမၼ်းတူၵ်းၵေႃႈ ဢွၼ်ၵၼ်မိပ်ႇဢီး မိပ်ႇဢီးပႃးၸုမ်းသိုဝ်ႇၶၢဝ်ႇ ႁႂ်ႈပွၵ်ႈမိူဝ်းၼႂ်းမိူင်းဢႃႈ။ ဢေႃႈၶႃႈ ပေႃးမိူၼ်ၸိူင်ႉၼႆ မိူၼ်မိပ်ႇဢီးပႃး ႁႂ်ႈၸုမ်းယိပ်းၵွင်ႈၵၢင်ႇၼႆႉ ၵိုတ်းတိုၵ်းဢႃႈ။ ဢမ်ႇထၢင်ႇဢမ်ႇထိူင်း ႁႄႉဢၼ်ဢမ်ႇပႃး ၼႂ်းၵၢၼ်တိုတ်ႉတႅမ်ႈ ပိူင်ၵၢၼ်တိုၵ်းသိုၵ်းၼႆႉ မိူၼ်ၸိူင်ႉၼင်ႇ RCSS SSA ၼႆႉ မၼ်းၶဝ်ႈပႃးႁႂ်ႈပွၵ်ႈၶႃႈၼႃႇ။ ဢၼ်ႁဵတ်းယူႇတႃႇသေႇၼႆႉ ပဵၼ် UNFC ၶႃႈၼႃႇၼေႃႈ။ ဢေႃႈၶႃႈ။ ၵမ်းၼႆႉ ၽိူဝ်ႇလူဝ်ႇၵိုတ်းတိုၵ်းမႃးၼႆႉ RCSS ၼႆႉ လူင်းၵႂႃႇၵိုတ်းတိုၵ်းတင်းပိူၼ်ႈၼႃႇ ပိူၼ်ႈဢွၼ်ၵၼ်တူၵ်းၸႂ်ၼႃႇ။ ၵွပ်ႈၼင်ႇၼၼ်လႄႈ လူင်ပွင်ၸိုင်ႈဢၼ်လိူၵ်ႈတင်ႈမႃးၵမ်းၼႆႉ ဢၼ်ဝႃႈ လိူၵ်ႈၶိုၼ်ႈမႃးလူၺ်ႈၵၢၼ်လိူၵ်ႈတင်ႈၵမ်းၼႆႉၵေႃႈ ဢေႃႈ ပေႃးၶႄႇမိပ်ႇဢီးၼႆႉ မၢင်ၽဝ်ႇၼႆႉ ဢၼ်တေၸၢင်ႈလႅၼ်ႈမႃးလူင်းလၢႆးမိုဝ်းၼႆႉ ၸုမ်းပွတ်းႁွင်ႇၵူၺ်းၼႆႉ ပႃးၸဵမ်ဝႃႉၸိူဝ်းၼႆႉ ပေႃးၶႄႇမိပ်ႇၵႂႃႇလူင်းဢႄႈၼႆၵေႃႈ မွင်းယိုၼ်ႈမိုဝ်းၸိူဝ်းၼႆႉ လင်တေၸၢင်ႈမႃးလူင်းၵမ်းလဵဝ်ၶႃႈၼေႃႈ။ ၵူၺ်းၼႃႇ ႁဝ်းၶႃႈၵေႃႈ ဢမ်ႇၸႂ်ႈပီႈတၢင်ႇၵူၼ်း ႁေႃးပီႈတၢင်ႇၵႃႇလႃႇ ဢေႃႈၶႃႈ ၵၢၼ်မိူင်းၼႆႉ ပဵၼ်ၸိူင်ႉႁိုဝ်မႃး ႁဝ်းၶႃႈၵေႃႈ ဢမ်ႇၸၢင်ႈဝႃႈ။ ဢေႃႈၶႃႈ။ ၵူၺ်းၵႃႈ ပေႃးတူၺ်းၶပ်ႉၵၢၼ်ဢၼ်ႁဵတ်းမႃးၼႆႉ မိူဝ်ႈၵမ်းပူၼ်ႉၼႆႉ မိူင်းဝၼ်းတူၵ်းမိပ်ႇဢီး ဢေႃႈၶႃႈ ႁႂ်ႈမိူဝ်းပိၼ်ႇပႅင်လႅၵ်ႈလၢႆႈ။ ဢေႃႈ ၵမ်းၼႆႉ သင်ၸိူဝ်ႉၶႄႇမိပ်ႇဢီးၼႆႉ ၸုမ်းပွတ်းႁွင်ႇၼႆႉ ၸၢင်ႈပႃးတင်းမႃးမူတ်းဢႃႈ။ ၸၢင်ႈပဵၼ်ဢၼ်ယႂ်ႇဢၼ်လူင်မၼ်းဢႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ၶႄႇၼႆႉ မၼ်းၶႂ်ႈႁဵတ်းၶူင်းၵၢၼ်ႁွပ်ႈလူၵ်ႈမၼ်းၼႆႉ သဵၼ်ႈတၢင်းသၢႆမႆ သဵၼ်ႈတၢင်းႁွပ်ႈလူၵ်ႈၼႆႉ တေလတ်းမိူင်းတႆးပွတ်းႁွင်ႇႁဝ်းၶႃႈ တေလတ်းၵႅၼ်ၵၢင်မိူင်းမၢၼ်ႈ တေပွင်ႇပွင်ႇထိုင်တၢင်းမိူင်းရၶႅင်ႇပုၼ်ႉ။ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈၼႆ ထုင်ႉဢၼ်မၼ်းၶႂ်ႈႁဵတ်းသဵၼ်ႈတၢင်းမၼ်းၼႆႉ ပဵၼ်ၼႃႈလိၼ်သိုၵ်းသိူဝ် ဢၼ်ၸုမ်းပွတ်းႁွင်ႇ 4 5 6 7 ၸုမ်းၵုမ်းၵႅဝ်ႈဝႆႉၼႆႉ ၵုမ်းၵမ်လႄႈ ပၢင်တိုၵ်းမၼ်းၵေႃႈ တေဢမ်ႇၶႂ်ႈႁႂ်ႈၵိူတ်ႇၶိုၼ်ႈထႅင်ႈ။ မၼ်းတေၸၢင်ႈပဵၼ်မႃးၸိူင်ႉၼႆၶႃႈၵႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉတႄႉ ပေႃးႁဝ်းတူၺ်းပၢင်လိူၵ်ႈတင်ႈပီ 2010 လႄႈ တင်းတေႃႈလဵဝ်ၼႆႉၼႆႉ မၼ်းပိူင်ႈၵၼ်ၸိူင်ႉၼႆဢႃႈ။ ၶႄႇၼႆႉ ၸၢင်ႈပဵၼ်ၸဝ်ႈတႃႇၼလူင်မႃး ႁႂ်ႈၵိုတ်းၵၢၼ်တိုၵ်းႁေ ႁဵတ်းၵၢၼ် NCA ႁေၵေႃႈ မႃးၽိုၼ်ႉၽူးၶိုၼ်း NCA ဢၼ်လူင်းလၢႆးမိုဝ်းၵၼ်မႃးၼၼ်ႉႁေ ၸုမ်းၵဝ်ႇၵေႃႈမီးဝႆႉႁေ ၸုမ်းမႂ်ႇၵေႃႈ 4 5 6 7 ၸုမ်းၼႆႉ တၵ်းတေမိပ်ႇဢီးမႃး ႁႂ်ႈမၼ်းမႃးၵိုတ်းတိုၵ်းႁေၼႆႉ ၵေႃႈၸၢင်ႈပဵၼ်ၵႂႃႇႁေၵေႃႈ ၵၢၼ်ၵိုတ်းတိုၵ်းၼႆႉ ၸၢင်ႈယႂ်ႇလိူဝ်ထႅင်ႈ ဢၼ်ၵမ်းပူၼ်ႉမႃးၼၼ်ႉၼႃႇၼေႃႈ။ ဢေႃႈၶႃႈ ၽႃႇႁၢင်ႈတီႈပဵၼ်ၸိူင်ႉၼၼ် ႁဝ်းၶႃႈၵေႃႈ တၵ်းၶႂ်ႈႁၼ်တူၺ်းၵၼ်ၼေႃႈ ၽူႈၵုမ်းတၢင်း။ ၼၼ်ႉၼႃႇၶႃႈ ၼၼ်ႉၼႃႇၶႃႈ။ ဢေႃႈၶႃႈ ယဝ်ႉၵေႃႈ ၽူႈၵုမ်းတၢင်းၶႃႈ ၼႂ်းမိူဝ်ႈၵၢပ်ႈပူၼ်ႉမႃး ပၢင်လိူၵ်ႈတင်ႈၵေႃႈ ႁဝ်းၶႃႈၵေႃႈ ထၢမ်ၽူႈၵုမ်းတၢင်းႁဝ်းမႃးသေႇသေႇဝႃႈ ပၢင်လိူၵ်ႈတင်ႈၵေႃႈႁဵတ်း ပၢင်တိုၵ်းသိုၵ်းသိူဝ်ၵေႃႈ တိုၵ်ႉမီးယူႇ ၼႆႉ မၼ်းပွင်ႇဝႃႈ မၼ်းပွင်ႇသင် မၼ်းၶႂ်ႈဝႃႈၸိူင်ႉႁိုဝ်ၼၼ်ႉၶႃႈၼေႃႈ ၽူႈၵုမ်းတၢင်းၵေႃႈၼေႃႈ။ ၵွပ်ႈပိူဝ်ႈၼႃႇ ဝၼ်းၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ ပၢင်တိုၵ်းသိုၵ်းသိူဝ်ၼႆႉ ဢၼ်မီးယူႇၼႂ်းမိူင်းႁူမ်ႈတုမ်မိူင်း ဢၼ်ႁဝ်းၶႃႈယူႇဝၼ်းမိူဝ်ႈၼႆႉၼႆႉ တိုၵ်ႉပဵၼ်ႁိုဝ်ဝႆႉၶႃႈ မိူဝ်ႈလဵဝ်ၶႃႈ ၽူႈၵုမ်းတၢင်းၶႃႈ။ ပေႃးတူၺ်းၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ လၢတ်ႈလူၺ်ႈၽႃႇမႆႉမႄႈတႃၼႆၸိုင် ဢေႃႈၶႃႈ ၶဝ်တူၺ်းတႃႇၸုမ်းၶဝ်တေလီၵူၺ်း ၶဝ်ဢမ်ႇတူၺ်းတႃႇၵႅတ်ႇၵင်ႈၵူၼ်းဝၢၼ်ႈၵူၼ်းမိူင်းၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းတေသုမ်းဢီႈသင်ၼႆ ဢမ်ႇမီးလွင်ႈၵႅတ်ႇၵင်ႈၶႃႈလူး။ ဢေႃႈၶႃႈ။ ဢမ်ႇမီးလွင်ႈၵႅတ်ႇၵင်ႈ။ တူဝ်ယၢင်ႇမၼ်းၼႆႉ သိုၵ်းတႆးၼႆႉၼႄႇ ႁဝ်းၵေႃႈပဵၼ်တႆး ႁဝ်းၵေႃႈဢဝ်သိုၵ်းတႆးတိုၵ်းတႅၵ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပေႃးဝႃႈပိူၼ်ႈတီႉၵူၼ်းတႆးၵႂႃႇၼႆ ဢွၵ်ႇလိၵ်ႈမႃးပိုၼ်ၽၢဝ်ႇ ႁႂ်ႈတုၵ်းယွၼ်း ႁႂ်ႈၵႄႈလိတ်ႈပၼ်ၽႂ်းၽႂ်းလႄႈၼႆ ႁႂ်ႈပေႃးႁူဝ်မႃႇပဵင်းၵၼ် ႁႂ်ႈၵႅတ်ႇၵင်ႈပၼ်ၵူၼ်းမိူင်းလႄႈၼႆ မီးယူႇၵူၺ်းၼႃႇ ၵမ်းဢေႇ။ ၶဝ်ပေႃးဢွၵ်ႇၼႃႈဢွၵ်ႇတႃ ဢွၵ်ႇၼႃႈဢွၵ်ႇတႃ ႁတ်းလၢတ်ႈႁတ်းၸႃ ႁဝ်းယူႇၽၢႆႇၵူၼ်းမိူင်း ၵႅတ်ႇၵင်ႈပၼ်သူဝႆႉယူႇၼႃႇ ယႃႇၵူဝ်ႁင်းၽႂ် ႁဝ်းတေဢဝ်သၢၵ်ႈႁဝ်းႁႂ်ႈလႅၵ်ႈပၼ် ႁဝ်းတေဢဝ်ၼႃႈဢိုၵ်းႁဝ်း ႁဵတ်းတမ်ႇတိူင်း ႁႂ်ႈၵႅတ်ႇၶႄပၼ် ႁႂ်ႈၼႃးသၢႆၸႂ်သူ ၼႆၼၼ်ႉ လၢတ်ႈၼႂ်းပၢင်ပွႆးၵူၺ်းၼႃႇ။ ဢၼ်ပဵၼ်ပိုၼ်ႉတီႈမၼ်းၼႆႉ ၸုမ်းသိုၵ်းၵူႈမူႇၵူႈၸုမ်းၼႆႉ ၼိုင်ႈ ၶဝ်ႁႃႁၢင်ႈလႃႇၼႆႉ ၶဝ်လူဝ်ႇလႆႈငိုၼ်း၊ ပေႃးလႆႈငိုၼ်းယဝ်ႉၼႆ သိုဝ်ႉၵွင်ႈ၊ လိူဝ်ၼၼ်ႉဢမ်ႇၵႃး ၵဵပ်းပႃးၵူၼ်းမိူင်းထႅင်ႈ။ တႃႇတေလႆႈငိုၼ်းၵေႃႈ ႁႃႁႄႈႁႃတိုၼ်း သိမ်းတိုၵ်းႁႆႈလွၵ်းၼႃး ၵူၼ်းဝၢၼ်ႈၵူၼ်းမိူင်း ၵူႈမူႇၵူႈၸုမ်းဢႃႈ။ ဢၼ်ႁၼ်ၼႃႈသိုဝ်ႈၼႃႈတၼ်းတႃၼႆႉ ၶႅၼ်းႁႅင်းဢႃႈ။ သိုၵ်းၵူဝ်းၵၢင်ႉၼႆႉ ပေႃးဝႃႈႁဝ်းၶႃႈတူၺ်းတေႃႈလဵဝ်ၼႆႉၼႆႉ ၶႅၼ်းႁဵတ်းတေႃႇၵူၼ်းဝၢၼ်ႈၵူၼ်းမိူင်းဢႃႈ။ ၸူဝ်ႈလႆႈဢႃႇၼႃႇမႃးၼႆႉၼႆႉ ၸႂ်ႉလၢႆးသိုၵ်းမၢၼ်ႈၼႆႉလီဢႃႈ။ သိမ်းပၼ်တီႈလိၼ်ၵူၼ်းမိူင်း သႅၼ်ဝီ ပေႃးဢမ်ႇၶၢႆ ယိုတ်းလၢႆ ပေႃးၶၢႆၵေႃႈ တဵၵ်းၼႃး ႁႆႈသူၼ် ႁႆႈၼႃးၼႆႉ ၼိုင်ႈတိုင်ႇၼႆႉ ပၼ် 3-4 သႅၼ်ၵူၺ်း။ ဢေႃႈ ပေႃးပၼ်ဢဝ်ၼႆၵေႃႈ ၶုတ်းမၢင် တႃႇပၼ်တူင်ႈႁႆႈတူင်ႈၼႃးၼႆႉ ပေႃးလႅဝ်မူတ်း ႁႃႁႄႈႁႃၶမ်း ၼမ်ႉၵႄႈ ပေႃးၵွႆ တင်းၵႄႈ တင်းၵႄႈ တင်းၵႄႈၼႆႉ ဢမ်ႇႁၼ်သိုၵ်းၸုမ်းလႂ် ဢဝ်ၼႃႈဢိုၵ်း ႁဵတ်းတမ်ႇတိူင်းႁေၵေႃႈ ႁဵတ်းတမ်ႇတိူင်းႁေၵေႃႈ ၵႅတ်ႇၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်း ၸိူင်ႉၼင်ႇၶဝ်ၸဝ်ႈလၢတ်ႈၼၼ်ႉ တွင်းမၼ်းမီးတႄႉတႄႉ။ ပေႃးမီးၼႆ ပေႃးသူမႃးတႄႉ ဢမ်ႇလႆႈၼႃႇ၊ ႁဝ်းဢဝ်သၢႆၸႂ်ႁဝ်းလႅၵ်ႈဢဝ် ႁဝ်းယိုဝ်းၵမ်းလဵဝ်ဢႃႈ။ ပေႃးလၢတ်ႈတႄႉၵေႃႈ ငၢႆႈယူႇ၊ ၶဝ်ၸဝ်ႈတေဝႃႈ ႁဝ်းပဵၼ်ဢူၺ်းလီၵၼ်ၼႆၵေႃႈ တေဝႃႈၵေႃႈပဵၼ်လႆႈၼၼ်ႉၼႃႇၼေႃႈ။ ၵူၺ်းၵႃႈ ၵူႈပိုၼ်ႉတီႈဢႃႈဝႃႈ ပႃးၸဵမ်မိူင်းတႆးပွတ်းဢွၵ်ႇၶူင်း ပႃးၸဵမ်မိူင်းတႆးပွတ်းၸၢၼ်းဢႃႈ ဢၼ်ယႃႉတူင်ႈႁႆႈတူင်ႈၼႃး ဢၼ်ႁႃထၢၼ်ႇႁိၼ် ဢၼ်ႁႃၶမ်း ၸိူဝ်းၼႆႉၼႆႉ မီးယူႇၵူႈၸႄႈဝဵင်းဢႃႈ။ ယင်းၶွမ်ႇပၼီႇ ဢၼ်ၶုတ်းၸိူဝ်းၼႆႉ ယင်းၵဵဝ်ႇၶွင်ႈၸုမ်းၸိူဝ်းၼႆႉဢႃႈ။ မၼ်းပႆႇထိုင်ၶၢဝ်း ဢၼ်ႁဝ်းလူဝ်ႇဢဝ်ဢွၵ်ႇပိုၼ်ၽႄႈၵူၺ်းဢႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးထိုင်ၶၢဝ်းမႃး တၵ်းတေလႆႈတမ်းၼႄ ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းမူတ်းဢႃႈ။ ႁႃငိုၼ်းႁႃၶမ်းၵႃႈလႂ်မႃး ႁႂ်ႈမႃးႁဵတ်းသုၼ်ႇတူဝ်မႃးၵႃႈႁိုဝ်၊ ပၢႆးမၢၵ်ႈမီးၶဝ်ၸဝ်ႈၼႆႉ မီးၵႃႈႁိုဝ်၊ ႁေႃႇတႄႇၶဝ်ၸဝ်ႈ မီးၵႃႈႁိုဝ်၊ လုၵ်ႈမေးမီးလၢႆၵေႃႉ ၶဝ်ၸွႆႈထႅမ်ၵူၼ်းမိူင်းၵႃႈႁိုဝ်၊ ပေႃးထိုင်ၶၢဝ်းမၼ်း ၵႃႈတေလႆႈတမ်းၼႄ လွင်ႈတၢင်းၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၵွပ်ႈၼင်ႇၼၼ်လႄႈၼႆ ၵၢၼ်ၸိူဝ်းၼႆႉၼႆႉ မၼ်းၵႅတ်ႇၵင်ႈၵူၼ်းမိူင်းလႆႈမွၵ်ႈၵႃႈႁိုဝ်ၼေႃႈၼႆႉ မၼ်းလမ်ႇလွင်ႈ။ ပေႃးမိူၼ်ၸိူင်ႉၼၼ်ၼႆ ၸုမ်းသိုၵ်းၸိူဝ်းၼႆႉၵေႃႈ ၼင်ႇႁိုဝ်တေလႆႈငိုၼ်း ၼင်ႇႁိုဝ်တေလႆႈၵွင်ႈၵၢင်ႇၼႆ ၶဝ်ၵေႃႈႁွမ်ႁႅင်းဢဝ်တိၵ်းတိၵ်းဢႃႈ။ ၼႃႈတိူဝ်ႈမၼ်းၼႆႉၵေႃႈ လၢတ်ႈဝႃႈၵႅတ်ႇၵင်ႈၵူၼ်းမိူင်းဢႃႈ။ ၵူၺ်းၼႃႇ ဢၼ်ႁဵတ်းတႄႉၵေႃႈ ၼင်ႇႁိုဝ် ဢၼ်ႁၼ်ယူႇတႄႉၵေႃႈ ပိူင်လူင်တႄႉၵေႃႈ ၼင်ႇႁိုဝ် ၸုမ်းၸဝ်ႈၵဝ်ႇတေယႂ်ႇ ၼင်ႇႁိုဝ် ၸုမ်းၸဝ်ႈၵဝ်ႇပေႃးတေဢမ်ႇလူမ်ႉ။ ပေႃးၸုမ်းၸဝ်ႈၵဝ်ႇလူမ်ႉၵေႃႈ ၽူႈၼမ်းၵေႃႈလူမ်ႉ၊ ပၢႆးမၢၵ်ႈမီးၽူႈၼမ်းၵေႃႈလူမ်ႉဢႃႈၼေႃႈ။ ပွင်ႇဝႃႈ မူႇၸုမ်းၼႆႉ မႃးၵႅတ်ႇၵင်ႈပၼ် ပၢႆးမၢၵ်ႈမီးၽူႈၼမ်းဝႆႉ ပဵၼ်ၸိူင်ႉၼႆဢႃႈ။ ဢေႃႈၶႃႈ ဢေႃႈၶႃႈ။ မၼ်းပဵၼ်ၸိူင်ႉၼၼ်လႄႈ ၵွပ်ႈၼၼ်လႄႈၼႆႉ ပၢင်တိုၵ်းၼႆႉ မၼ်းၵိူတ်ႇၶိုၼ်ႈၼႆႉ မၼ်းၸၢင်ႈဝႃႈ ႁဵတ်းသင်လႃႇ တေႃႈလဵဝ်ၼႆႉ ပေႃးတူၺ်းၼႆႉ ၵူဝ်းၵၢင်ႉတင်းၸုမ်းသိုၵ်းမၢၼ်ႈၼႆႉ ႁူပ်ႉဢုပ်ႇၵၼ် ၵႆႉၵုမ်ၵၼ်တီႈလႃႈသဵဝ်ႈၼႆႉ ၶႂ်ႈဝႃႈ 1 လိူၼ်ၼႆႉ ဢမ်ႇယွမ်းသွင်သၢမ်ပွၵ်ႈ။ ဢေႃႈ ပေႃးဢမ်ႇယွမ်းသွင်သၢမ်ပွၵ်ႈၼႆၵေႃႈ သိုၵ်းမၢၼ်ႈၵေႃႈ တုၵ်းယွၼ်းၼႆႉ ႁႂ်ႈထွႆပၼ်၊ ႁႂ်ႈထွႆပၼ်ၵႃႈလႂ်လႃႇၼႆ ႁႂ်ႈႁၢင်ႇပၼ်သဵၼ်ႈတၢင်းလူင် 3 လၵ်းတေႃႇၽၢႆႇ။ မၼ်းပွင်ႇဝႃႈ သဵၼ်ႈတၢင်းလူင် ဢၼ်တေလုၵ်ႉယၢၼ်မၼ်းတလေး မၼ်းတလေး ၶိုၼ်ႈမႃးမိူင်းတႆး တေႃႇပေႃးထိုင်မူႇၸေႊ၊ မူႇၸေႊ ၶိုၼ်ႈမႃးမိူင်းတႆး ၽႄသႅၼ်ဝီ တေႃႇပေႃးထိုင်ၵုၼ်လူင်ႁူဝ်ပၢင်ႇၼႆႉ တၵ်းတေလႆႈႁၢင်ႇပၼ် ၼိုင်ႈၽၢႆႇ 3 လၵ်းၼႆၵေႃႈ ဢမ်ႇၼၼ်ၵေႃႈ 3 လၵ်းၼႆႉ တေဢဝ်ၵႄႈတၢင်းႁဵတ်းၵႅၼ်ႇဝႃႈၼႆၵေႃႈ ၽၢႆႇလၵ်းပၢႆၶိုင်ႈၼၼ်ႉၼႃႇၼေႃႈ။ ၵူၺ်းၼႃႇ ႁဝ်းၶႃႈလႆႈၶေႃႈမုၼ်းဝႆႉတႄႉၵေႃႈ ၼိုင်ႈၽၢႆႇ 3 လၵ်း။ ပေႃးဝႃႈ ၼိုင်ႈၽၢႆႇ 3 လၵ်းၼႆ ပွင်ႇဝႃႈ သိုၵ်းၵူဝ်းၵၢင်ႉၼႆႉ တၵ်းတေလႆႈထွၼ်ပၼ်ပႃးသႅၼ်ဝီဢႃႈ။ ၼႂ်းတူဝ်မိူင်းသႅၼ်ဝီၼႆႉ တၵ်းတေလႆႈထွၼ်ပၼ်မူတ်းမူတ်းဢႃႈ။ ပေႃးဢမ်ႇထွၼ်ပၼ်ၵေႃႈ တေယိုဝ်း၊ ပေႃးတေယိုဝ်းၼႆၵေႃႈ ပၢင်လိူၵ်ႈတင်ႈယဝ်ႉၵေႃႈ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ မၼ်းလႆႈမႃးပဵၼ်လူင်ပွင်ၸိုင်ႈ ပဵၼ်တၢင်းၵၢၼ်ၼေႃႈ၊ မၼ်းထၢင်ႇႁၢင်ႈပိုတ်ႇၼႃႈသိုၵ်းဢႃႈ။ ပၢင်တိုၵ်းၼႆႉ ၸၢင်ႈယႂ်ႇၶိုၼ်ႈဢႃႈ။ ဢေႃႈ ပေႃးဢမ်ႇထွၼ်ပၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပေႃးထွၼ်ပၼ်ၸွမ်းသဵၼ်ႈတၢင်းၸိူဝ်းၼႆႉၼႆၵေႃႈ တီႈပိုၼ်ႉတီႈၶဝ် တေဢမ်ႇမီးႁၢင်ႈဢႃႈ။ ၼိုင်ႈၽၢႆႇ 3 လၵ်းၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ လူး ၵႂႃႇၵႆၼႃႇၶႃႈလူး။ ဢေႃႈဢေႃႈ ၵွပ်ႈၼင်ႇၼၼ်လႄႈၼႆ ၽၢႆႇသိုၵ်းမၢၼ်ႈ တုၵ်းယွၼ်းၸိူင်ႉၼႆ၊ ၽၢႆႇၸုမ်းယိပ်းၵွင်ႈၵၢင်ႇ ဢၼ်သိုၵ်းလွႆတင်းၵူဝ်းၵၢင်ႉ ၵုမ်းၵမ်ပိုၼ်ႉတီႈ ၼႂ်းမိူင်းတႆးပွတ်းႁွင်ႇဝႆႉၼႆႉ တွင်းၶဝ်တေထွၼ်ပၼ်။ သိုၵ်းဝႃႉ ဢၼ်ၶၢမ်ႈၶူင်းမႃး မႃးယူႇတၢင်းၽၢႆႇႁွင်ႇတၢင်ႉယၢၼ်း ဢၼ်မႃးယူႇတၢင်းၽၢႆႇဢွၵ်ႇဝဵင်းလႃႈသဵဝ်ႈၼႆႉ ၸွင်ႇတေထွၼ်ပွၵ်ႈ။ ပိုၼ်ႉတီႈၸိူဝ်းၼႆႉ ယင်းပဵၼ်ပိုၼ်ႉတီႈပူဝ်ႇမူၼ်းၼႃႇ။ ပေႃးယဝ်ႉ သိုၵ်းမၢၼ်ႈၶဝ် တေဢဝ်ပူဝ်ႇမူၼ်းဝႃႈႁႂ်ႈၶဝ် ၼႆႉပဵၼ်ပိုၼ်ႉတီႈပူဝ်ႇမူၼ်း ၵွၼ်ႇပႆႇပဵၼ်ပၢင်တိုၵ်း 1027 ၼႆႉ ပဵၼ်ပိုၼ်ႉတီႈႁဝ်းၵုမ်းၵမ် တေႃႇပေႃးထိုင်မိူင်းၵႅတ်ႇပုၼ်ႉ။ ဢၼ်ၼႆႉ သူလူဝ်ႇလႆႈထွၼ်ပၼ်ၼႆ။ ပေႃးသိုၵ်းမၢၼ်ႈဝႃႈမႃးၸိူင်ႉၼႆ ၶဝ်ၵေႃႈၵႃႈတေလႆႈထွၼ်ပၼ်ၶိုၼ်းဢႃႈ။ ပေႃးဢမ်ႇထွၼ်ၵေႃႈ ပၢင်တိုၵ်းၼႆႉ မၼ်းတိုၼ်းတေၵဵဝ်ႇၶွင်ႈၵၼ်မႃး။ ၼႆႉ ႁဝ်းလူဝ်ႇလႆႈပႂ်ႉတူၺ်းထႅင်ႈၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈ ဢမ်ႇၸႂ်ႈၵူၼ်းႁေႃးပေတၢင်ႇၵႃႇလႃႇ ၵူၺ်းၵႃႈ ငဝ်းလၢႆးဢၼ်ပဵၼ်မႃးၸိူင်ႉၼႆ ဢၼ်ႁဝ်းလႆႈငိၼ်းၶၢဝ်ႇၼႆႉတႄႉၵေႃႈ ပေႃးဢမ်ႇထွၼ်ပၼ်ၵေႃႈ ၸၢင်ႈယိုဝ်းၵၼ်ၼႃႇ။ ပေႃးယိုဝ်းၵၼ်ဢဝ်ၼႆ ၶႄႇၼႆႉ မၼ်းတေၸွႆႈလူင်ပွင်ၸိုင်ႈ ပဵၼ်ဢၼ်ပဵၼ်တၢင်းၵၢၼ်ၼႃႇ။ ဢေႃႈၶႃႈ။ ၾၢႆႇၼိုင်ႈၵေႃႈ သမ်ႉတေပဵၼ်မႃးၸိူင်ႉၼၼ် ပိူဝ်ႈတႃႇၵႅတ်ႇၵင်ႈပၢႆးမၢၵ်ႈမီးမၼ်း မၼ်းလူဝ်ႇၸၢင်ႈၸုမ်းၸိူဝ်းၼႆႉဝႆႉယူႇၼႆလႄႈ ၵွင်ႈဢွၼ်ႇတႄႉ တေပၼ်ၸုမ်းၸိူဝ်းၼႆႉ ၶိူင်ႈမိၼ်ၼႆႉ တေပၼ်သိုၵ်းမၢၼ်ႈၼႆၵေႃႈ ပွင်ႇဝႃႈ ၶိူင်ႈမိၼ်ဢၼ်ၶႄႇပၼ်ၼႆႉ တေမႃးပွႆႇမၢၵ်ႇ ႁၢမ်ႈပၼ်ၵွင်ႈဢွၼ်ႇၼႆႉ တႃႇယိုဝ်းၶိုၼ်း ပေႃးၼၼ် ၵူၼ်းမိူင်းၼႆႉ တေလူႉတေတၢႆထႅင်ႈၼၼ်ႉၼႃႇၼေႃႈ။ ဢူဝ်ႇၶေႇ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းထတ်းႁဝ်းၶႃႈ။ ၼႂ်းမိူင်းတႆးႁဝ်းၶႃႈမႃးၼႆႉ တႄႇမိူဝ်ႈႁဝ်း တႄႇမိူဝ်ႈဢွၼ်တၢင်းႁဝ်းၶႃႈဝႃႈ ယၢမ်ႈထၢမ်တီႈၽူႈၵုမ်းထတ်းႁဝ်းၶႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်လွၵ်ႇလႅၼ်ဢွၼ်ႇလၢႆး ဢမ်ႇၼၼ်ၵေႃႈ ၵျႃးၽႅၼ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ သမ်ႉထႅင်ႈဢၼ် ၵဵဝ်ႇၵပ်းလွင်ႈ ၵျႃးၽႅၼ်ႉၼႆႉ ပေႃးမႃးတူၺ်းၶိုၼ်းၼႆႉ ၼႂ်းပိင်ႇၺႃႇ ပေႃးမႃးတူၺ်းပိင်ႇၺႃႇၸိူင်ႉၼႆ မၼ်းလႆႈၸႂ်ႉပိင်ႇၺႃႇဢၼ်ၸၼ်ႉသုင်ၼၼ်ႉၶႃႈၼႃႇ။ ပေႃးပိင်ႇၺႃႇဢၼ်ၸၼ်ႉသုင် မၼ်းႁဵတ်းဢမ်ႇလႆႈလွင်ႈၸိူဝ်းၼႆႉ။ ယွၼ်ႉပိူဝ်ႈၼၼ်ၼႃႇ ပေႃးမႃးတူၺ်းၶိုၼ်းၼႆႉ ၵျႃးၽႅၼ်ႉဢၼ်မီးယူႇၼႂ်းမိူင်းတႆး ဢၼ်မီးတီႈၼႆႉ ၸိူဝ်းၼၼ်ႉၼႃႇ ၵူၼ်းၵုမ်းမၼ်းဝႃႈ ပဵၼ်ပေႃႈလဵင်ႉလူင်မၼ်းၼႃႇ မၼ်းပဵၼ်ၽႂ်တႄႉတႄႉၼႆႉ တွင်းၵူၼ်းမိူင်းတႆးႁဝ်းၶႃႈ ပႆႇႁူႉၵၼ်ၶႃႈ ဝၼ်းမိူဝ်ႈၼႆႉ။ ယဝ်ႉၵေႃႈ သမ်ႉထႅင်ႈဢၼ်ၼႆႉ ဢၼ်မႃးႁဵတ်းၵျႃးၽႅၼ်ႉၼႂ်းမိူင်းတႆးၼႆႉ ၽႂ်လႆႈ ယဝ်ႉၵေႃႈ ဢၼ်သုမ်းမၼ်းပဵၼ်ၽႂ်။ ယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈၼႆႉ တေဝႃႈၶႃႈ ၽူႈၵုမ်းထတ်းႁဝ်းၶႃႈ မိူၼ်ၸိူင်ႉၼင်ႇ ဢၼ်ပၢင်ဢၶူင်းၶူင်ယႃၵႃႈတီႈမိူင်းယႆၼၼ်ႉ ပေႃးမႃးတူၺ်းၶိူင်ႈၸႂ်ႉၶူဝ်းသွႆမၼ်း ဢၼ်ၸိူဝ်းၼႆႉၼႆႉ ၵူၼ်းဢၼ်လႆႈယိၼ်းၶဝ်ဝႃႈၼၼ်ႉၶႃႈၼေႃႈ။ ၵူၼ်းဢၼ်ယၢမ်ႈႁုင်ယႃ ၵႃႈပိူၼ်ႈမႃးၸိူဝ်းၼႆႉ တမ်းမေႃၸႂ်ႉ ၸိူဝ်းၼႆႉၼႆဝႃႈ ၶူဝ်းၸိူဝ်းၼႆႉ မၼ်းလုၵ်ႉမိူင်းလႂ်မႃးလႃႇၼႆ လုၵ်ႉမိူင်းၶႄႇမႃးလၢႆၸိူဝ်းၼႆႉ ၵူၼ်းမိူင်းတႆးဝႃႈ တမ်းမေႃၸႂ်ႉၼႆ။ ယဝ်ႉၵေႃႈ သမ်ႉထႅင်ႈ ၵျႃးၽႅၼ်ႉၼႆႉၵေႃႈ မီးႁိမ်းၼၼ်ႉၼႃႇ ယွၼ်ႉသင်လႄႈ ႁဵတ်းသင်လႄႈ ႁမ်ႉ လူင်ပွင်ၸိုင်ႈၶႄႇ ႁမ်ႉႁူႉဝႃႈ ႁမ်ႉလႆႈၶၢဝ်ႇ ဢဝ်ၶၢဝ်ႇၼႆႉ လႆႈတီႈလူင်ပွင်ၸိုင်ႈမိူင်းၶႄႇၼႆႉ ယွၼ်ႉသင်လႄႈ ႁမ်ႉလႆႈပဵၼ်မႃးၸိူင်ႉၼႆၼႆႉ လွင်ႈၸိူဝ်းၼႆႉၶႃႈ ၽူႈၵုမ်းထတ်းႁဝ်းၶႃႈ လွင်ႈဢၼ်ၵူၼ်းမိူင်းတႆးႁဝ်းၶႃႈ ၺႃးၵိၼ်ဝၼ်းမိူဝ်ႈၼႆႉ လွင်ႈၵျႃးၽႅၼ်ႉၼႆႉ လွင်ႈဢၼ်ႁူင်းယႃၼႂ်းမိူင်းတႆးၶႃႈ ၽူႈၵုမ်းထတ်းႁဝ်းၶႃႈ။ ပေႃးဝႃႈ ၵျႃးၽႅၼ်ႉၼႆႉ တႄႇမႃးတီႈလႂ်ၼႆၵေႃႈ ၽႂ်ၵေႃႈႁူႉတင်းဝၢၼ်ႈတင်းမိူင်းၶႃႈလႄႈၼေႃႈ။ တႄႇမႃးတီႈၶႄႇ ပဵၼ်ၶႄႇဢွၼ်ႁဵတ်းတႄႉ ၽႂ်ၵေႃႈႁူႉၶႃႈၼႃႇ။ ဢေႃႈ သမ်ႉတႄႇမႃးၵႃႈလႂ်လႃႇၼႆၵေႃႈ မႃးတႄႇမိူင်းတႆးပွတ်းဢွၵ်ႇၶူင်းၶႃႈၼႃႇ။ မႃးတႄႇၼႂ်းပိုၼ်ႉတီႈဝႃႉ ပိုၼ်ႉတီႈၼႃႈလိၼ်ၵူဝ်းၵၢင်ႉ ဢေႃႈၶႃႈ လုၵ်ႉတၢင်းၵူဝ်းၵၢင်ႉ လုၵ်ႉတၢင်းဝႃႉမႃးၵူၺ်းၶႃႈလူး။ ဢေႃႈ ၶဝ်ၵေႃႈ ၶၢမ်ႈၶူင်းမႃးႁဵတ်းတၢင်းၼႆႉၶႃႈၼႃႇ။ ဢေႃႈ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇၵႄႈလိတ်ႈပၼ်ႁႃၼႆႉၼႆသေ ၽူႈၼမ်းဝႃႉၵမ်ႈၽွင်ႈ ယင်းတိုၵ်ႉၺႃးၶႄႇတီႉဝႆႉယူႇၼႆ ယင်းလႆႈငိၼ်းၶၢဝ်ႇၶႃႈလူး။ တူဝ်ယၢင်ႇမၼ်း တင်ႈတႄႇသိုၵ်းၶႄႇ မိူင်းၶႄႇပိုၼ်ၽၢဝ်ႇ ႁႂ်ႈၸုမ်းသိုၵ်းၸိူဝ်းၼႆႉ တီႉပၼ်ၵျႃးၽႅၼ်ႉၼႆႁေ ႁႂ်ႈယႃႉပၼ်ၵျႃးၽႅၼ်ႉၼႆႁေၵေႃႈ မိူင်းပွၵ်ႉ ပေႃးဢမ်ႇႁၢမ်းၵႂႃႇၶႃႈဢေႃႈ။ ပေႃးမိူင်းပွၵ်ႉႁၢမ်းၵႂႃႇဢဝ်ၼႆလႄႈ ၵူၼ်းၼႆႉ ၼပ်ႉႁူဝ်မိုၼ်ႇမၼ်းၼႃႇ လႆမႃးတၢင်းတူၵ်းၶူင်းၼႆႉ။ လႆမႃးတၢင်းတူၵ်းၶူင်းဢဝ်ၼႆၵေႃႈ ၶႄႇၵေႃႈပိုၼ်ၽၢဝ်ႇဝႃႈ ၵူၼ်းဢၼ်ၵဵဝ်ႇၶွင်ႈ ၸဝ်ႈၼႃႈတီႈမိူင်းပွၵ်ႉၼႆႉ ပဵၼ်လၢၼ်ၽႂ် ပဵၼ်လၢၼ်ႁူဝ်ပဝ်ႈလူင် ပဝ်ႈယူႇသႅင် ပဵၼ်ပဝ်ႈႁင်ၵေႃႈ ပဝ်ႈဢၢႆႈပၢၼ်းၼႆၶႃႈ။ ပဝ်ႈဢၢႆႈပၢၼ်း ၸိုဝ်ႈၶႄႇတႄႉၵေႃႈ ဢီႈသင်ၶႃႈၵေႃႈ ၸိုဝ်ႈၶႄႇၵေႃႈ ၶႃႈၵေႃႈဢမ်ႇတွင်းလီ ႁင်းၶႃႈမၢႆဝႆႉယူႇ။ ၶျၢၼ်ႇယၢၼ်ႇပၢၼ်ႇ ပဝ်ႈဢၢႆႈပၢၼ်း ၶျၢၼ်ႇယၢၼ်ႇပၢၼ်ႇ ႁွင်ႉႁေႃႇၶျိုင်ႇထၢင်ႇ ဢၼ်ၼႆႉၼႆႉ လုၵ်ႉမိူင်းပွၵ်ႉ ဢွၼ်ၵျႃးၽႅၼ်ႉ ဢၼ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ လွၵ်ႇလႅၼ်တၢင်းဢွၼ်ႇလၢႆး ႁႂ်ႈပၢႆႈမႃးတၢင်းတူၵ်းၶူင်းၶႃႈၼႃႇ။ ပေႃးမိူၼ်ၸိူင်ႉၼၼ်ၼႆ ၶဝ်ၸိူဝ်းၼႆႉၼႆႉ ယိပ်းမၢတ်ႈပုင်ႇတိၼ်ၶႄႇၶႃႈလူး။ ၵူၼ်းဢၼ်လွၵ်ႇလႅၼ်ၵေႃႈ ယိပ်းမၢတ်ႈပုင်ႇတိၼ် ၵႂႃႇတၢင်းလႂ်ၵေႃႈ ၶႄႇၵေႃႈႁူႉမူတ်းယဝ်ႉ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇဝႃႈ ၶူဝ်းဢၼ်ႁုင်ဢၼ်တူမ်ႈၸိူဝ်းၼႆႉ ဢၢင်ႇသတီးလူင်ၸိူဝ်းၼႆႉ ဢဝ်တၢင်ႇႁိူဝ်းသၢင်ႇၽေႃးလူင် ႁႂ်ႈမႃးယၢင်ႇၵုင်ႇ လုၵ်ႉယၢင်ႇၵုင်ႇ ႁႂ်ႈတေႃႉမႃးတၢင်းၼႆႉ ပေႃးသိုၵ်းမၢၼ်ႈပၼ်မႃး ပိူဝ်ႈတေႁႂ်ႈမႃးထိုင် ဢေႃႈ ၼၼ်ႉၶႃႈ။ ၼႆႉမၼ်းမႃးၸွမ်းသိုၵ်းမၢၼ်ႈၼႆႉ မႃးႁဵတ်းၼႃႇ။ ၵမ်းၼႆႉ မိူင်းၶႄႇၵေႃႈ သမ်ႉႁႂ်ႈႁူႉၶၢဝ်ႇမၼ်း ယွၼ်ႉပိူဝ်ႈဝႃႈ သၢႆၶၢဝ်ႇၶဝ်ယူႇၼႂ်းၼႆႉၼႃႇ သၢႆၶၢဝ်ႇၶဝ်ဢွၼ်ႁဵတ်းၼႃႇ ၶဝ်မီးၵူၼ်းမီးပိင်ႇၺႃႇ ၶဝ်မႃးႁဵတ်းၼႂ်းၼႆႉၼႃႇ။ ပေႃးတေဝႃႈ ပိူၼ်ႈဢဝ်ပိုၼ်ႉတီႈႁဝ်း ပိူၼ်ႈဢဝ်မူႇၸုမ်းၸိူဝ်းၼႆႉ ႁဵတ်းပဵၼ်ၶိူင်ႈမိုဝ်းဝႆႉ။ ႁဝ်းၶႃႈလၢတ်ႈမႃးႁူႉတႃႇသေႇ ဝူဝ်းတူၵ်းသူၼ်ပိူၼ်ႈၼႆႉ ပေႃႉတူဝ်လိုၼ်းၼႃႇ။ ဢေႃႈၶႃႈ ၸဝ်ႈၶႃႈ။ ဝူဝ်းတူၵ်းသူၼ်ပိူၼ်ႈၼႆႉ ပေႃႉတူဝ်လိုၼ်းၼႃႇၼႆႉ လၢတ်ႈမႃးၸဵမ်မိူဝ်ႈၵၢင်ပီ 2025 ပုၼ်ႉၶႃႈၼႆႉ။ ဢေႃႈၶႃႈ။ ဝူဝ်းတူၵ်းသူၼ်ပိူၼ်ႈၼႆႉ ပေႃႉတူဝ်လိုၼ်းၼႆႉၵေႃႈ ၺႃးၵိၼ်ၶႃႈၼႃႇၼေႃႈ။ ဢၼ်ၼႆႉၼႆႉ တေပဵၼ်မႃးၸိူင်ႉႁိုဝ်ထႅင်ႈၵေႃႈ ဢမ်ႇၸၢင်ႈဝႃႈ ဢဝ်ၵၢမ်ႇၸတႃႇၵၢမ်ႇၸမႃႇ ၶွင်ဝၢၼ်ႈမိူင်းဝႃႈၵေႃႈယဝ်ႉၼၼ်ႉၼႃႇၼေႃႈ။ ပေႃးဝႃႈမီးၸေႇတၼႃႇလီ တွၼ်ႈတႃႇဝၢၼ်ႈမိူင်းၵေႃႈ မူႇၸုမ်းၵေႃႈလီ ၵူၼ်းမိူင်းၵေႃႈလီ တၵ်းတေၶိုၼ်ႈယႂ်ႇယူႇ ၼၼ်ႉၵႂႃႇၼေႃႈ။ ဢေႃႈၶႃႈ။ ၵူၺ်းဢဝ်တၢင်းယုမ်ႇယမ်ဝႃႈၵေႃႈ ႁဵတ်းၼႆလႄႈၵေႃႈ ဢမ်ႇပေႃးၸၢင်ႈဝႃႈႁင်းၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၽူႈၵုမ်းထတ်းၶႃႈ။ ၼႂ်းလိူၼ်ၼႆႉ ၼႂ်းဝၼ်းထီႉ 7 ၼႆႉ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး။ ၶႃႈ။ ဝၼ်းထီႉ 12 ႁမ်ႉ တေပဵၼ်ဝၼ်းမိူင်းႁူမ်ႈတုမ်ၼႆလႄႈ ယူႇတီႈၽူႈၵုမ်းထတ်းႁဝ်းၵေႃႈ ႁဝ်းၶႃႈႁဝ်းၵေႃႈ ႁမ်ႉၶႂ်ႈလၢတ်ႈထိုင် ပေႃႈမႄႈၵူၼ်းမိူင်းႁဝ်းၶႃႈ ၸိူဝ်းၶႃႈ ၽူႈၵုမ်းထတ်းၶႃႈ။ ဢၼ်ၶႃႈၶႂ်ႈလၢတ်ႈၼႆႉၵေႃႈ မီးယူႇသွင်တွၼ်ႈ။ တွၼ်ႈၼိုင်ႈၵေႃႈ တွၼ်ႈတႃႇပီႈၼွင်ႉတႆးႁဝ်းၶႃႈ။ ဢေႃႈၶႃႈ။ တွၼ်ႈသွင်ၼႆႉၵေႃႈ တွၼ်ႈတႃႇမူၼ်ႉမႄးၵၢၼ်မိူင်းႁဝ်းၶႃႈလႄႈ ၵူၼ်းမိူင်းႁဝ်းထုၵ်ႇႁူႉတူဝ်ၼၼ်ႉၼႃႇ။ တွၼ်ႈထီႉၼိုင်ႈၼႆႉ ၶႃႈလႆႈၸႂ်ၼႃႇ ၵႂၢမ်းတွပ်ႇတေႃႇၸၢႆးၶမ်းလဵၵ်း တႅမ်ႈလွင်ႈဝၼ်းၸိူဝ်ႉၸၢတ်ႈၼႆႉ ဝၼ်းတႆးပဵၼ်ဝၼ်းၽၢမ်းၵေႃႈလီ ၶႃႈၵေႃႈ ဢမ်ႇၸႂ်ႈမေႃၵႂၢမ်းလႄႈ ၶုၵ်းၸႂ်လႆႈသွင်သၢမ်ၶေႃႈၼႆႉ။ ဢေႃႈ ၶႃႈ။ မၼ်းပဵၼ်ဝၼ်းၽၢမ်းၵေႃႈလီဢႃႈ၊ မၼ်းပဵၼ်ဝၼ်းၽၢင်းၵေႃႈလီဢႃႈ၊ ဝၼ်းဢမ်ႇမီးလွၼ်ႉၵႅၼ်ႇသင်ၵေႃႈလီ မၼ်းၵိုၵ်းပိုၼ်းမႃးယဝ်ႉ။ မၼ်းၵိုၵ်းပိုၼ်းမႃးယဝ်ႉ။ ၵၢၼ်ၶုၵ်းၸႂ်လႆႈပိုၼ်း ၵၢၼ်ၶူၼ်ႉၶွပ်ႈပိုၼ်း ဢၼ်ဝႃႈၼၼ်ႉတႄႉၵေႃႈ ပဵၼ်လွင်ႈလီ။ ပိုၼ်းဢၼ်ဝႃႈၼႆႉ သွၼ်ႁႂ်ႈ ယႃႇႁႂ်ႈၸိူဝ်ႉၶိူဝ်းဝၢၼ်ႈမိူင်း ပဵၼ်တူၵ်းၼႂ်းလွၵ်းငိူဝ်ႈ။ ၶႃႈ။ ထုၵ်ႇလႄႈ ၸွင်ႇထုၵ်ႇလီလႆႈႁူႉတူဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵူၺ်းၼႃႇ တႆးႁဝ်းၼႆႉသမ်ႉ ႁူႉၵေႃႈလီ ဢမ်ႇႁူႉၵေႃႈယႃႇ တင်ႈၸႂ်ဢဝ်လွင်ႈၼႆႉ ႁႂ်ႈမႃးထဵင်ၵၼ်။ ၵမ်ႈၽွင်ႈဝႃႈ ပဵၼ်ဝၼ်းၶိူဝ်းတႆး ႁဝ်းလူဝ်ႇႁဵတ်းပဵၼ်ဝၼ်းၶိူဝ်းတႆးၵူၺ်း။ ၵမ်ႈၽွင်ႈၵေႃႈဝႃႈ ပဵၼ်ဝၼ်းမိူင်းတႆး ႁဝ်းလူဝ်ႇႁဵတ်းဝၼ်းမိူင်းတႆးၵူၺ်း။ ၵမ်ႈၽွင်ႈၵေႃႈဝႃႈ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁဝ်းလူဝ်ႇႁဵတ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၼႆႁေၵေႃႈ ၵုမ်ႇထဵင်ၵၼ်ၵူၺ်း။ ပေႃးယဝ်ႉၵေႃႈ ယဝ်ႉတီႈၵိၼ်ၵျေႃႇလေႃႇၵွၵ်းၵၼ် ႁႃငိုၼ်းၵွင်ႈၵၢင်လႆႈမႃးၵေႃႈ ၵိၼ်ၵျေႃႇလေႃႇၵွၵ်းၵၼ်ႁေၵေႃႈ ၵၢၼ်ဢၼ်ၶိုပ်ႈၼႃႈၶိုၼ်ႈသၢင်ႈ ဢၼ်တေႁႂ်ႈမၼ်းၵိုင်ႇလႅပ်ႈ ၸိူဝ်ႉၶိူဝ်းဝၢၼ်ႈမိူင်းၼႆႉ ႁဵတ်းသင်ၼႆၼႆႉ လမ်ႇလွင်ႈၶႃႈ ၵူႈၵေႃႉၶႃႈၼႆႉ။ ၸႂ်ႈၶႃႈ။ ၸဝ်ႈၵဝ်ႇလူး ႁဵတ်းသင်ၼႆၼၼ်ႉၼေႃႈ လမ်ႇလွင်ႈၼႆႉ။ ၸဝ်ႈၵဝ်ႇမေႃပိင်ႇၺႃႇ မႃးၵိူတ်ႇၼိူဝ်ၽႅၼ်ႇလိၼ်မိူင်းတႆး ပဵၼ်လုၵ်ႈမႄႈၵူၼ်းမိူင်းတႆးၼိုင်ႈၵေႃႉၼႆႉ ၸဝ်ႈၵဝ်ႇႁဵတ်းသင်ပၼ်တႃႇဝၢၼ်ႈမိူင်းၼႆၼၼ်ႉ လမ်ႇလွင်ႈဢႃႈ။ လႃႈလႃႈ ဢမ်ႇႁဵတ်းၵေႃႈ ၸဝ်ႈၵဝ်ႇတႅမ်ႈႁႃလိၵ်ႈတႆး ၵူႈဝၼ်းၼိုင်ႈဝၼ်းၼိုင်ႈထႅဝ် တႅမ်ႈလိၵ်ႈတႆး ၼိုင်ႈဝၼ်းၼိုင်ႈထႅဝ်ၵေႃႈ ပဵၼ်ၵၢၼ်တူၺ်းလူ ၸိူဝ်ႉၶိူဝ်းဢၼ်ၼိုင်ႈယဝ်ႉ။ ၸိူင်ႉၼၼ်ၼင်ႇၵဝ်ႇ ၵူၼ်းယူႇၼိူဝ်ၽႅၼ်ႇလိၼ်မိူင်းတႆးၵေႃႈ မိူၼ်ၼၼ်ၼေႃႈ။ ယွၼ်ႉပိူဝ်ႈဝႃႈ ဝၼ်းမိူင်းတႆးၼႆႉ ပဵၼ်ၸဝ်ႈၾႃႉ 30 ပၢႆၸဝ်ႈၼႆႉ လိူၵ်ႈလႆႈတူဝ်တႅၼ်းၸဵတ်းၸဝ်ႈ။ မိူင်းတႆး 30 ပၢႆၸႄႈမိူင်းၼႆႉ မႃးၶွၼ်ႈတုမ်ၵၼ်ႁေၵေႃႈ လိူၵ်ႈလႆႈတူဝ်တႅၼ်းၵူၼ်းမိူင်းၸဵတ်းၵေႃႉႁေၵေႃႈ ၶုၼ်ၸဝ်ႈ လူင်းၼိူဝ်ပလၢင်ႇႁေၵေႃႈ လူင်းမႃးၼင်ႈတၢင်ႇပဵင်းၵၼ်တင်းၵူၼ်းမိူင်းႁေၵေႃႈ တင်ႈလႆႈၸႂ်ၵၼ်ဝႃႈ ႁဝ်းလႆႈၸႂ်ၵၼ် မၵ်းမၢႆဝၼ်းၸိူဝ်ႉၸၢတ်ႈ မၵ်းမၢႆ ၽဵင်းၵႂၢမ်းၸိူဝ်ႉၸၢတ်ႈ မၵ်းမၢႆ ဢလၢမ်ႇ ၸွမ်ပိဝ် ၸိူဝ်ႉၸၢတ်ႈလႆႈ။ ဢၼ်ၼႆႉၼႆႉ မၼ်းပဵၼ်လွင်ႈၽွမ်ႉႁူမ်ႈယဝ်ႉ။ ဢၼ်လွင်ႈၽွမ်ႉႁူမ်ႈၼႆႉ ႁဝ်းတေသိုပ်ႇႁဵတ်းၵႂႃႇၸိူင်ႉႁိုဝ် ႁႂ်ႈမၼ်းပေႃးၽွမ်ႉသဵင်ပဵင်းပၢၵ်ႇၵၼ် မိူၼ်မိူဝ်ႈ 1947 ၼၼ်ႉ။ ၽိူဝ်ႇတႃႇတေမႃးထဵင်ၵၼ် ၽိူဝ်ႇတႃႇတေမႃးၼႄဝႃႈ ပဵၼ်ဝၼ်းမူၺ်ႉဝၼ်းပႅတ်ႈယူႇ ဢမ်ႇလီႁဵတ်းဢၼ်မၼ်းၼႄၼမ်ႉၼႄတူဝ်လႆႈႁႃႉ။ ပိူင်လူင်တႄႉၵေႃႈ ႁဝ်းၶႃႈၵေႃႈလၢတ်ႈယူႇတႃႇသေႇၶႃႈၼေႃႈ။ ဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းသင်ၵေႃႈယဝ်ႉယဝ်ႉ တႄႇၼႃႈႁိူၼ်းဢွၼ်ႇၵေႃႈ ပူၵ်းပွင်ၼႃႈႁိူၼ်းၸဝ်ႈၵဝ်ႇႁႂ်ႈမူၼ်းၼႄႇ။ မီးလုၵ်ႈလၢင်းၵေႃႈ သူင်ႇလုၵ်ႈလၢင်းႁႂ်ႈပဵၼ်ၵူၼ်းၵတ်ႉၶႅၼ်ႇ မေႃလိၵ်ႈမေႃလၢႆးလႄႈ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးၶဝ်ၵတ်ႉၶႅၼ်ႇ မေႃလိၵ်ႈမေႃလၢႆး ၶဝ်မီးပၢႆးဝူၼ်ႉမႃးၼႆႉ ဢမ်ႇၶႂ်ႈႁႂ်ႈၶဝ်ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၶဝ်တေႁဵတ်းဢႃႈ။ ပူၵ်းပွင်ႁႂ်ႈၶဝ်ႁတ်းႁၢၼ်လႄႈ ပေႃးၶဝ်ႁတ်းႁၢၼ်ၼႆၸိုင် ဢၼ်ပိူၼ်ႈၶီႇၼဵၵ်းတဵၵ်းတဵင်ၶဝ်ၼႆႉ ၶဝ်တေဢမ်ႇၵျိူၵ်ႈ။ ပေႃးၶဝ်ဢမ်ႇၵျိူၵ်ႈ ၶဝ်တေလုၵ်ႉၽိုၼ်ႉလွင်ႈဢၼ်ဢမ်ႇတြႃး ၼႂ်းၶေႃႈၼိုင်ႈၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်း ဢၼ်ႁဝ်းထုၵ်ႇလီမူၼ်ႉမႄး ၼႂ်းၸိူဝ်ႉၶိူဝ်းႁဝ်း ၼႂ်းႁိူၼ်းၼႂ်းယေးႁဝ်းၵႂႃႇ။ ဢူဝ်ႇၶေႇ။ ၵဵဝ်ႇၵပ်းဢၼ်ႁဝ်းလူဝ်ႇမႄး မူၼ်ႉမႄးဝၢၼ်ႈ မူၼ်ႉမႄးမိူင်းတႄႉ ဢၼ်လီၶေႃးၶူမ်ၼႃႇၶႃႈၼႃႇ၊ လီၶေႃးၶူမ်တီႈသုတ်းယဝ်ႉ။ ပေႃးဢမ်ႇမီးဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၶိူဝ်းတႆး ဝၼ်းမိူင်းတႆး ၾႅပ်ႇဝႃႇရီႇဝၼ်းထီႉ 7 ၼႆႉ ဢမ်ႇမီးဝၼ်းမိူင်းႁူမ်ႈတုမ် ၾႅပ်ႇဝႃႇရီႇဝၼ်းထီႉ 12 မႃးလႆႈ။ ပေႃးဝႃႈၸဝ်ႈၾႃႉတႆး တူၵ်းလူင်းၵၼ်ဝႃႈ ႁဝ်းတေ ၼႂ်းၶွင်ႇသီႇၸိုင်ႈတႆးၼႆႉ တေဢမ်ႇသႂ်ႇပႃးၸဝ်ႈၾႃႉယဝ်ႉ၊ ဢေႃႈ တေဢမ်ႇသႂ်ႇပႃး ၼႂ်းၶွင်ႇသီႇၸိုင်ႈတႆးၼႆႉ တေဢမ်ႇသႂ်ႇပႃးဢင်းၵိတ်ႉယဝ်ႉၼႆၵေႃႈ ပွင်ႇဝႃႈ ၶဝ်ႁတ်းတေႃႇသူႈ ၶုၼ်ဢင်းၵိတ်ႉၶႃႈၼႃႇ၊ ၵေႃႈ တင်ႈလႆႈ ၶွင်ႇသီႇၸိုင်ႈတႆးၼၼ်ႉၶႃႈၼႃႇ။ ဢေႃႈ ဢေႃႈ။ ၵွပ်ႈၼင်ႇၼၼ်လႄႈၼႆ ၵွၼ်ႇဝၼ်းမိူင်းႁူမ်ႈတုမ် 5 ဝၼ်းၼႆႉ လႆႈၸႂ်ၵၼ် ဝၼ်းၸိူဝ်ႉၸၢတ်ႈတႆးၼႆႉ ပေႃးဢမ်ႇမီးဝၼ်းၼႆႉၼႆ ထႅင်ႈ 5 ဝၼ်းၼႆႉ ၸွမ်သိုၵ်းဢွင်ႇသၢၼ်းၼႆႉ ၵႂႃႇလူင်းလၢႆးမိုဝ်း ဢွင်ႇသၢၼ်းဢႅတ်ႉတလီႇ ဢွင်ႇသၢၼ်းတင်း မိတ်ႉသတႃႇ ၶလၢႆးမႅၼ်ႉ ဢႅတ်ႉတလီႇၼႆႉ လူင်းလၢႆးမိုဝ်းၵၼ် တီႈမိူင်းဢင်းၵိတ်ႉ ဝၼ်းထီႉ 27 လိူၼ်ၸၼ်ႇဝႃႇရီႇ ပွၵ်ႈမႃးယဝ်ႉၼႆ ၼႅတ်ႈႁိပ်ႈလႅၼ်ႈၶိုၼ်ႈမႃးမိူင်းတႆး မႃးဝၵ်ႉဢဝ်တိုဝ်ႉတၢင်း ဢၼ်ၽူႈၼမ်းမိူင်းတႆး ႁူပ်ႉထူပ်းၵၼ်ၼႆႉႁေၵေႃႈ ၶဝ်ႈႁူမ်ႈၸွမ်းႁေၵေႃႈ တိုၵ်းသူၼ်းသူၼ်းဢီးမႃး ႁႂ်ႈပေႃးပဵၼ်မႃးဝၼ်း မိူင်းႁူမ်ႈတုမ်ၼႆႉ။ ပေႃးဝႃႈတႆးဢမ်ႇၽွမ်ႉၵၼ် ဝၼ်းထီႉ 7 ၼႆႉ ၸင်ႇၸႃႇတေၵႂႃႇလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် ဝၼ်းထီႉ 12 ၼႆႉ တိုၼ်းပဵၼ်လႆႈ။ ၵွပ်ႈၼၼ်လႄႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ပဵၼ်ပီႈဢၢႆႈဝၼ်းမိူင်းႁူမ်ႈတုမ် 5 ဝၼ်း၊ ၵိူတ်ႇဢွၼ်တၢင်း 5 ဝၼ်း ၵိူတ်ႇႁၼ်ၼႃႈ 5 ဝၼ်း ၵေႃႈယဝ်ႉ ၸင်ႇမီးမႃးဝၼ်းမိူင်းႁူမ်ႈတုမ်။ ဢၼ်လီၶေႃးၶူမ် ဢၼ်လီၸဵပ်းၸႂ် ဢၼ်ထုၵ်ႇလီႁူႉတူဝ် ဢၼ်ၶႃႈၶႂ်ႈလၢတ်ႈၼႆႉ ဝၢၼ်ႈမိူင်းႁဝ်းၶႃႈၼႆႉ ပေႃးဢမ်ႇမီးဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇမီးမႃးဝၼ်းမိူင်းပၢင်လူင်၊ ဢမ်ႇမီးမႃးလိၵ်ႈႁူမ်ႈမၢႆပၢင်လူင်၊ ပေႃးဢမ်ႇမီးလိၵ်ႈႁူမ်ႈမၢႆပၢင်လူင် ဢမ်ႇမီးမႃးဝၼ်းမိူင်းႁူမ်ႈတုမ်၊ ဢမ်ႇပဵၼ်မႃးမိူင်းႁူမ်ႈတုမ်တေႃႈလဵဝ်။ ၵူၺ်းၼႃႇ လူင်ပွင်ၸိုင်ႈမၢၼ်ႈ ဢၼ်လႆႈဢႃႇၼႃႇမႃး ပၢၼ်သိုပ်ႇပၢၼ်ၼႆႉ ဝၼ်းဢိတ်း ၵဵဝ်ႇၵပ်းၽႃႇသႃႇႁေၵေႃႈ တွၼ်ႈတႃႇမုသလိမ်ႇၶဝ်ၵိူဝ်းလီၼႆႉ ဝၼ်းဢိတ်းၼႆႉ ပိၵ်ႉပၼ်လုမ်းဢႃႈ။ ဢိတ်းၼေႇၼႆႉ ပိၵ်ႉပၼ်လူင်း။ ဝၼ်းတီႇပႃႇဝလီႇၼႆႉၵေႃႈ ဝၼ်းႁိၼ်ႇတူႇၶဝ်တင်းလၢႆၼႆႉ ပိၵ်ႉပၼ်လူင်းဢႃႈ။ ဝၼ်းၶႄႇ ပီမႂ်ႇၶႄႇ ပိၵ်ႉပၼ် 2 ဝၼ်းၵွၼ်ႇၼႃႇ။ ၵူၺ်းၼႃႇ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ပႃးၸဵမ်လူင်ပွင်ၸိုင်ႈ NLD ဢႃႈ ဢၼ်လႆႈမႃးမိူဝ်ႈပီ ဢၼ်လႆႈဢႃႇၼႃႇမိူဝ်ႈပီ 2015 ၼႆႉ မႃးလူင်းၶႅပ်းၵၢင်ၸႂ်ၵၼ်တီႈဝဵင်းတေႃႇ သၽႃးမိူင်းတႆး တီႈဝဵင်းတူၼ်ႈတီးၼႆႉ ဢမ်ႇၵမ်ႉထႅမ်ၶႃႈလူး တႃႇတေပဵၼ်မႃး ဝၼ်းပိၵ်ႉလုမ်းၼႂ်းပႅၵ်ႉၵတဵင်ႇ ဢဝ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ပဵၼ်ဝၼ်းပိၵ်ႉလုမ်းၼႆႉ မၼ်းပွင်ႇဝႃႈ လူလၢႆၸဝ်ႈၾႃႉမိူင်းတႆး လူလၢႆၽူႈၼမ်းမိူင်းတႆး လူလၢႆၼမ်ႉၸႂ် ဢၼ်ၶႂ်ႈၵေႃႇတင်ႈမိူင်းႁူမ်ႈတုမ်ၵၼ်ၼႃႇ။ ဢၼ်ၼႆႉယင်းပႆႇႁူႉတူဝ် တႆးႁဝ်း။ ၵွပ်ႈၼၼ်လႄႈၼႆႉ ပေႃးမႃးသွၼ်ႇတူၺ်းၼႆႉ ၵၼ်ႉသႂ်ႇဢဵၼ်သႂ်ႇၶေႃးႁေ ႁဵတ်းမႃးၼႆၼႆႉ ထုၵ်ႇပိူၼ်ႈယဵပ်ႇယမ်မႅတ်ႈဢႃႈ။ ဢေႃႈၶႃႈ။ ၵူၺ်းၵႃႈ ပႆႇတူၵ်းလိုၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ၼိုင်ႈ ၽူႈၶုမ်ထၢတ်ႈၶႃႈ။ မႂ်ႇသုင်ၶႃႈ ၽူႈၶုမ်ထၢတ်ႈၶႃႈ ယိၼ်းၸူမ်းၶႃႈ။